ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် လိူၼ် 10 လပ်း ပီပုတ်ႉထသႃႇသၼႃႇ 2568 ဝႃႇ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 2 လိူၼ် 10 ပီ 2024။ ၼႂ်းပၢင်ၸၢင်ႈထမ်း ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈထူၼ်ႈ 12 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈသွင် တီႈဢၼ်ႁဝ်းလႆႈသိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ။ ၶမ်ႈၶိုၼ်းဝၼ်းထူၼ်ႈသွင် ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ဢၼ်ၼႆႉၵေႃႈ ႁဝ်းတေလႆႈမႃး သပ်းလႅင်းလွင်ႈၸၢင်ႈတိုဝ်းၵမ် လၢႆးဝႆႉဝၢင်းၸႂ် လၢႆးၵၢၼ်ဝိပတ်ႉသၼႃႇ လႄႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ၶိုဝ်းႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ်ၼႆၵေႃႈ ၶႃသၢႆႉၼၼ်ႉ ဢဝ်ထပ်းတၢင်ႇၶႃၶႂႃ ၶႃၶႂႃထပ်းတၢင်ႇၶႃသၢႆႉ၊ ဢမ်ႇၼၼ်ၵေႃႈ တၢင်ႇတင်းသွင်ၶွၼ်ၵေႃႈလႆႈ၊ ၵေႃႈလႆႈ ဢမ်ႇႁၼ်ၸဵပ်းၵေႃႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်တၢင်ႇတၵ်း၊ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ႁဝ်းယႃႇပေၶဵင်ႈပူၼ်ႉၼႃႈ၊ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉၼႃႈ။ ပေႃးႁဝ်းၶဵင်ႈပူၼ်ႉၼႃႈၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ။ ၼႆ ပေႃးႁဝ်းယၢၼ်းတူဝ်ၼႃႈၼႆၵေႃႈ သမ်ႉၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁေႃၼွၼ်းလႆႈ။ ၸင်ႇဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ၊ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၢၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ။ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢမ်ႇၸႂ်ႈၵေႃႈ ဢၼ်လႂ်မၼ်းပေႃႇမႃးၼႆၵေႃႈ ဢမ်ႇၸႂ်ႈၵဝ်၊ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၼၼ်ႉၵေႃႈ ဢမ်ႇမီးၶဝ်၊ ပေႃးမႃးဝူၼ်ႉလွင်ႈႁဝ်းၼႆၵေႃႈ ဢမ်ႇမီးႁဝ်း၊ ပေႃးမႃးဝူၼ်ႉလွင်ႈၵဝ်ၼႆၵေႃႈ ၵဝ်ၼႆၵေႃႈ ဢမ်ႇမီး။ ပေႃးတေဢဝ်လၢႆးႁဵတ်းမၼ်းတႄႉၵေႃႈ ဢၼ်ပွတ်းပွတ်းမၼ်းတႄႉၵေႃႈ ပဵၼ်ဢၼ်ၼႆႉၵူၺ်းၼင်ႇၵဝ်ႇ။ ပေႃးတေၵႂႃႇသိုပ်ႇဝူၼ်ႉ သီၶွင်ႇ သီၶဵဝ် သီၶၢဝ် သီလမ် သီလႅင်ၼႆႉ မၼ်းတေယၢဝ်းဢႃႈ တိၵ်းတိၵ်းၼႃႇ။ တီႈဢၼ်ႁဝ်းဝူၼ်ႉယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်လွင်ႈပိူၼ်ႈႁႃႉ၊ မၼ်းပဵၼ်လွင်ႈၶဝ်ႁႃႉ၊ မၼ်းပဵၼ်လွင်ႈႁဝ်းႁႃႉ၊ မၼ်းသမ်ႉပဵၼ်လွင်ႈၵဝ်ႁႃႉ ဢၼ်ဝႃႈၼၼ်ႉ။ လွၵ်းလႂ်လွၵ်းၼၼ်ႉၵေႃႈ ႁႂ်ႈႁဝ်းပေႃးၽႃႈဝၢင်းလႆႈ။ ပိူၼ်ႈႁွင်ႉဝႃႈ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႃႇ။ ဢတ်ႉတၼွၵ်ႈၼၼ်ႉ မၼ်းပဵၼ်ပိူၼ်ႈ ပဵၼ်ၶဝ် ပဵၼ်ႁဝ်းၼႆႉ ႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ဢတ်ႉတတၢင်းၼႂ်းၼႆႉ သမ်ႉပဵၼ်ၵဝ်ၼၼ်ႉၼႃႇ။ တီႈတႄႉမၼ်းၼႆႉ မၼ်းလူဝ်ႇႁၼ်ၵဝ်ဝႆႉၼင်ႇၵဝ်ႇ။ ၸင်ႇဝႃႈ ပေႃးဢဝ်လၢႆးငၢႆႈမၼ်းဝႃႈတႄႉၵေႃႈ ပေႃးႁဝ်းမေႃၽႃႈဝၢင်း ဢတ်ႉတၼွၵ်ႈလႆႈၼၼ်ႉ ဢတ်ႉတၼႂ်းတႄႉ ႁဝ်းလူဝ်ႇႁတ်းၵူၺ်း။ ဢၼ်မၼ်းမႃးယႃႉႁဝ်းၼၼ်ႉ မၼ်းပဵၼ်ဢတ်ႉတၼွၵ်ႈၼၼ်ႉၼႃႇ။ မိူၼ်ၼင်ႇ တီႈ ပွၵ်ႈငဝ်းဝၼ်း ဝႃႈၵႂႃႇမိူဝ်ႈၸဝ်ႉၼၼ်ႉၼႃႇ၊ ပေႃးဢႃႇယုင်ႇမၼ်းၼမ်ၵေႃႈ ႁဝ်းမႃးၼင်ႈတြႃးၼႆၵေႃႈ ၸႂ်မၼ်းပိဝ်ၼၼ်ႉၼႃႇ။ ပေႃးႁဝ်းလၢတ်ႈၼမ်ၼႆၵေႃႈ ၵႂၢမ်းလၢတ်ႈႁဝ်းၼႆႉ သမ်ႉမႃးယႃႉႁဝ်းၶိုၼ်းၼႃႇ။ ပေႃးႁဝ်းဢုပ်ႇၼမ် လၢတ်ႈၼမ် ဢႃႇယုင်ႇမၼ်းၼမ် တူၺ်းၽူင်းၼမ် လဵၼ်ႈၽူင်းၼမ် ဢုပ်ႇၼမ်ၼႆၵေႃႈ ဢၼ်ၼၼ်ႉၼႃႇ သမ်ႉၶိုၼ်းမႃးယႃႉႁဝ်းၶိုၼ်းတိၵ်းတိၵ်းဢႃႈ။ ၼၼ်ႉၼႃႇ ဢတ်ႉတၼွၵ်ႈၼႆႉ မၼ်းလီၵူဝ် ဢတ်ႉတၼွၵ်ႈၼၼ်ႉ။ တေႃႈၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ တႃႇတေၽႃႈဝၢင်းဢတ်ႉတၼွၵ်ႈလႆႈၼၼ်ႉ ၼႂ်းၶၢဝ်းတၢင်းၵႂႃႇ 4 ဢသင်ႇၶႆႇ ဝႆႉသႅၼ်ၵမ်ႇၽႃႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပဵၼ်ပုတ်ႉထ ၵွပ်ႈပိူဝ်ႈတေၶျွတ်ႈဢဝ်ဝေႇၼေႇယသတ်ႉတဝႃႇ ဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇ ပူၼ်ႉႁင်းၵူၺ်း။ တႃႇမႃးတိုၵ်းတေႃးဢတ်ႉတတၢင်းၼႂ်းၼႆႉ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ် ဢၼ်ၼႆႉပဵၼ်ပုတ်ႉထလူး။ ႁဝ်းတႄႉၵေႃႈ ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေဢမ်ႇသူးတွင်းပဵၼ်ၽြႃးၼင်ႇၵဝ်ႇၵႃႈ။ ႁဝ်းဝႃႈ ပေႃးမၼ်းၶႂ်ႈလႆႈဝႆးလႆႈၽႆးၼႆၵေႃႈ လၢႆးမၼ်းတႄႉတႄႉၼၼ်ႉၵေႃႈ ဢတ်ႉတၼွၵ်ႈၼၼ်ႉၼႃႇ ဢၼ်မၼ်းၸၢင်ႈယႃႉၸၢင်ႈၵဝ်းႁဝ်း။ မၢင်ပွၵ်ႈဝူၼ်ႉၵႂႃႇ ပေႃးမၼ်းမီးၶွပ်ႇမီးလႅၼ် ၵႃႈၸူဝ်ႈဢၼ်ႁဝ်းႁဵတ်းဝႆႉၼၼ်ႉၵေႃႈ ပိူဝ်ႈသင်လႃႇ တွင်းဝႃႈ ႁဝ်းတေလႆႈထိင်းၸႂ် ထိင်းသူပ်း ထိင်းတူဝ်။ ၵွပ်ႈပိူဝ်ႈဝႃႈ ၸႂ်ႁဝ်းဝူၼ်ႉဢမ်ႇလီ သူပ်းႁဝ်းလၢတ်ႈဢမ်ႇလီယဝ်ႉ တူဝ်ႁဝ်းႁဵတ်းဢမ်ႇလီယဝ်ႉၼႆၸိုင် မၼ်းၵေႃႈႁဵတ်းႁႂ်ႈႁဝ်းဢူၵ်းဢိူၵ်းၽုၼ်ႇ ၵူဝ်ၽုၼ်ႇ မိူၼ်တူဝ်ႁဝ်းၼႆႉ မၼ်းၸိုတ်ႈပွတ်ႇၶၢဝ်သႂ်ၼၼ်ႉၼႃႇ ႁဝ်းတေလႆႈမႃးပွတ်းပွတ်း သုၵ်ႉသုၵ်ႉ သီသီ ထူဝ်းထူဝ်း။ ၵွပ်ႈပိူဝ်ႈဝႃႈ သိၼ်သီႇလႃႉ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်သိၼ်သီႇလႃႉထမ်ႇမတႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်သိၼ်သီႇလႃႉ ၵိုၵ်းၸွမ်းပိင်ႇၺႃႇ။ ပေႃးဝႃႈမၼ်းပဵၼ်သိၼ်သီႇလႃႉ လွၵ်းလွၵ်းလၢႆလၢႆၼႆႉ မၼ်းမီးပိင်ႇၺႃႇၼႆႉ ဢၼ်ၼၼ်ႉမၼ်းပဵၼ်ထမ်ႇမတႃႇ။ ၵူၺ်းၵႃႈၼႆႉသမ်ႉ ၵိုၵ်းၸွမ်းပိင်ႇၺႃႇ။ ၵွပ်ႈပိူဝ်ႈၼၼ် သိၼ်သီႇလႃႉၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဢႃႈ မိူၼ်ၼမ်ႉဢႃႈ။ ပေႃးသိၼ်ႁဝ်းလီ သိၼ်ႁဝ်းမျၢတ်ႈ ႁဝ်းဢမ်ႇၽိတ်းသိၼ် ၼႆၸိုင် ၼႆႉမၼ်းမိူၼ်ၼမ်ႉဢႃႈ မၼ်းသႂ်ဝႆႉ ၼႃႇ။ ၵေႃႈၼႂ်းပိုင်ႈဢိင်သိၼ်ဢၼ်ၼိုင်ႈဢၼ်လဵဝ်ၵေႃႈ မၼ်းပႆႇယဝ်ႉတိူဝ်ႉ မၼ်းသမ်ႉတေလႆႈမီးသမႃႇထိၸွမ်းၼႃႇ။ ႁဝ်းမႃးၼင်ႈမိူဝ်ႈလဵဝ်ၼႆႉ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ ႁႅင်းတႃႇတေႁဵတ်းႁႂ်ႈၵိူတ်ႇသမႃႇထိဢၼ်ၼိမ်လႆႈၼၼ်ႉ တေလႆႈပိုင်ႈဢိင် ႁႅင်းဝီႇရိယလႄႈ ႁႅင်းသတိ လႄႈ ႁႅင်းသမႃႇထိ။ ပေႃးဝႃႈၼမ်ႉသႂ်ယဝ်ႉၼႆၸိုင် တူဝ်ႁဝ်းၵေႃႈၼိမ် ၸႂ်ႁဝ်းၵေႃႈၼိမ်မႃး။ ပေႃးတူဝ်ၼိမ်ၸႂ်ၼိမ်မႃးယဝ်ႉၼႆ ၺၢၼ်ႇပိင်ႇၺႃႇၼႆႉ ႁဵတ်းၵၢၼ်ၵမ်းလဵဝ်။ ပေႃးဝႃႈမၼ်းႁဵတ်းၵၢၼ်ယဝ်ႉၼႆ ၼမ်ႉမၼ်းမီးသင်လၢႆတူဝ် မၼ်းမီးပႃလၢႆတူဝ် မၼ်းမီးသင်ၽွင်ႈၼႆ ႁဝ်းႁၼ်လႆႈလီလီ။ ၸင်ႇဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ တႃႇတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ၼၼ်ႉၼႆၵေႃႈ တေလႆႈမီးသိၼ် တေလႆႈမီးသိၼ်သီႇလႃႉ။ တႃႇတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ၼၼ်ႉၼႆၵေႃႈ ၼိုင်ႈ ႁဝ်းတေလႆႈမီးလွင်ႈတၢင်းယိူင်းဢၢၼ်း မီးဢထိထၢၼ်ႇ။ ဢၼ်ၼႆႉမၼ်းပႃးၸွမ်းသမ္မာဝႃႇယႃႇမ။ ဢထိထၢၼ်ႇၵေႃႈဝႃႈ တၢင်းၶတ်းၸႂ်ၵေႃႈဝႃႈ ၼႂ်းၶၢဝ်းတၢင်းတီႈဢၼ်ႁဝ်းသိုပ်ႇယၢင်ႈတၢင်းၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းလုမ်းလုမ်းၼႆႉ ပဵၼ်ႁိုဝ်ၵေႃႈယဝ်ႉ မၼ်းၶႂ်ႈႁပ်ႉလႄႈဢမ်ႇႁပ်ႉ ၶႂ်ႈပဵၼ်ဢတ်ႉတႃႉ ဢၼတ်ႉတႃႉၼႆသေတႃႉၼႆၵေႃႈ ၵူၺ်းၵႃႈ ပေႃးႁဝ်းၼင်ႈယဝ်ႉၵေႃႈ ႁဝ်းၵေႃႈယႃႇပေၽိုၼ်ႉၼၼ်ႉၵူၺ်း။ ပေႃးႁဝ်းၵႂႃႇတီႈလဵဝ်ၼႆႉ မိူၼ်ၼင်ႇ ၶိူဝ်းတႄႉလႆဢႃႈ ယႃႇပေၸိူၵ်ႈမၼ်းၶၢတ်ႇ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈၵႃႈလႆႈၼိမ်မႃး။ ၸင်ႇဝႃႈ ႁႅင်းသမ္မာဝႃႇယႃႇမ ႁႅင်းသမ္မာသတိ သတိဢၼ်ဝႃႈၼၼ်ႉ ၶိုဝ်းႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇ။ ဢၼ်ႁဝ်းဝူၼ်ႉတၢင်းလင်တၢင်းၼႃႈယူႇၼၼ်ႉ မၼ်းဢမ်ႇၸႂ်ႈပဵၼ်သတိ။ မၼ်းၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼေႃႈ ၼၼ်ႉၼႃႇ မၼ်းႁွင်ႉဝႃႈပဵၼ်သတိ။ သမႃႇထိဢၼ်ဝႃႈၼၼ်ႉ မိူၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼၼ်ႉၼႃႇ ၼင်ႇႁိုဝ်မၼ်းပေႃးတေမၼ်ႈၵိုမ်းဝႆႉ ႁဝ်းၼင်ႈၶႃၵႆႇၵုၼ်ႇၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ၵူၼ်းယိင်းၼႆႉၼင်ႈဢမ်ႇလႆႈ ဢမ်ႇၸႂ်ႈ။ မီးၵူၼ်းၸၢႆးၵူၺ်းၼင်ႈလႆႈၶႃၵႆႇၵုၼ်ႇ၊ မီးၵူၼ်းၸၢႆးၵူၺ်းတၢင်ႇသုင်လႆႈ၊ ၵူၼ်းယိင်းၼႆႉတၢင်ႇဢမ်ႇလႆႈယဝ်ႉ မၼ်းၽိတ်းယဝ်ႉ ဢမ်ႇၸႂ်ႈ။ ဢၼ်လမ်ႇလွင်ႈမၼ်းတႄႉ မၼ်းလူဝ်ႇႁၼ်တုၵ်ႉၶဝႆႉ လူဝ်ႇႁၼ်ၸဵပ်းဝႆႉၵူၺ်း။ ပေႃးႁဝ်းၼင်ႈထမ်ႇမတႃႇ ၼင်ႈယူဝ်းယူဝ်းၼႆႉ မၼ်းၼၢၼ်းႁၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ သမႃႇထိၼၼ်ႉ ႁႂ်ႈႁဝ်းတင်ႈမၼ်ႈဝႆႉ ဢမ်ႇသၼ်ႇၶွၼ်းယုၵ်ႉယၢႆႉၶၢႆႉၼိုင်ႈဝႃႈ မၼ်းၸင်ႇတေၼိမ်လႆႈဝႃႈၼႆ။ တူဝ်ၵေႃႈၼိမ် ၸႂ်ၵေႃႈၼိမ်မႃး။ ၵေႃႈၼႆ ပေႃးတူဝ်ၼိမ်ၸႂ်ၼိမ်မႃးယဝ်ႉၼႆၸိုင် သမ်ႇမႃႇတိတ်ႉထိဢၼ်ဝႃႈၼၼ်ႉ မၼ်းၸင်ႇတေႁၼ်လီလီ။ ပေႃးမၼ်းၼိမ် မိူၼ်ႁဝ်းၸၢမ်းသၼ်ႇၶွၼ်းႁူဝ်တူၺ်းဢႃႈ ဝိတ်းၵႂႃႇဝိတ်းမႃး သၼ်ႇၵႂႃႇသၼ်ႇမႃးၼႆၼႆႉ မိူၼ်ႁဝ်းၶီႇၵႃး ၶီႇသဵင်ႇၵႄႇလႄႈသင်။ ပေႃးမၼ်းၵႂႃႇတူၵ်းလုၵ်းတူၵ်းဢုင်ၼႆၵေႃႈ မၼ်းသၼ်ႇၶွၼ်းဢဝ်လူး။ ၸႂ်ႈၵေႃႈ ႁဝ်းသၼ်ႇႁူဝ်ႁဝ်းတူၺ်းၼႆႉ ႁၼ်ၵေႃႉၼိုင်ႈပဵၼ်သွင်ၵေႃႉ ႁၼ်သွင်ၵေႃႉပဵၼ်သီႇၵေႃႉပႅတ်ႈယဝ်ႉၼႃႇ မၼ်းဢမ်ႇႁၼ်လီလီၼႃႇ။ တႃႇတေႁဵတ်းႁႂ်ႈၵိူတ်ႇသမ်ႇမႃႇတိတ်ႉထိၼၼ်ႉၼႆၵေႃႈ မၼ်းတေလႆႈၼိမ် ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈလူႉ။ ပေႃးမၼ်းၼိမ်မႃးယဝ်ႉ သမ်ႇမႃႇတိတ်ႉထိၼၼ်ႉ မၼ်းၸင်ႇတေႁၼ်လီလီ မိူၼ်ၼင်ႇတုမ်မႆႉမႃးဝၢင်းဝႆႉသွင်ၼႃႈႁဝ်းဢႃႈ။ ပေႃးသမႃႇထိမၼ်းမၢၼ်ႇမႃးယဝ်ႉၼႆၵေႃႈ မိူၼ်မႃးဝၢင်းဝႆႉယူႇသွင်ၼႃႈႁဝ်းၼၼ်ႉၼႃႇ။ ၵမ်းၼႆႉ သမ်ႇမႃႇသင်ႇၵပ်ႉပသမ်ႉ မိူၼ်ၼင်ႇၽႃႉမိတ်ႈၵေႃႈဝႃႈ မိူၼ်ၼင်ႇၵႂၢၼ်ၵေႃႈဝႃႈ ပေႃးဝႃႈမႃးဝၢင်းဝႆႉသွင်ၼႃႈၼႆႉ ပေႃးႁဝ်းတတ်းၵမ်းလႂ် ႁဝ်းၽတ်ႉၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ၸင်ႇဝႃႈ ပေႃးဝႃႈမၼ်း ၵပ်းၵၢႆႇလူၺ်ႈလွင်ႈပိင်ႇၺႃႇ သီႇလ သမႃႇထိ မၼ်းၽႃၸွမ်းၵၼ်ၼၼ်ႉၼႆႉ မၼ်းၸင်ႇတေၶိုၼ်ႈပဵၼ်ႁႅင်းဢၼ်ယႂ်ႇယႂ်ႇမႃးလႄႈ ၸင်ႇတေၵိူတ်ႇႁႂ်ႈ မီးႁႅင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်ၼႆႉ မၼ်းတေမၢၼ်ႇၵိူတ်ႇၶိုၼ်ႈမႃး။ လွင်ႈတၢင်းဝူၼ်ႉၼၼ်ႉ မၼ်းၵေႃႈတေမၢၼ်ႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ မၼ်းဝူၼ်ႉၵမ်းလႂ်တိူဝ်ႉၵမ်းၼၼ်ႉ၊ ဢၼ်မၼ်းႁၼ်ယူႇၵေႃႈမၼ်းတိူဝ်ႉ၊ ဢၼ်မၼ်းတိူဝ်ႉယူႇၼၼ်ႉၵေႃႈမၼ်းႁၼ်။ မိူၼ်ၼင်ႇႁဝ်းယႃႉၽႃႉမိတ်ႈၵႂႃႇၽၼ်းၽိုၼ်းၼၼ်ႉၼႃႇ၊ ၵွပ်ႈပိူဝ်ႈႁဝ်းႁၼ်ၽိုၼ်းယဝ်ႉၵေႃႈ ႁဝ်းဢဝ်ၽႃႉမိတ်ႈၽၼ်း၊ ပေႃးၽၼ်းယဝ်ႉၵေႃႈတိူဝ်ႉ၊ ပေႃးၽၼ်းတိၵ်းတိၵ်း တိူဝ်ႉတိၵ်းတိၵ်းၵေႃႈ ၵမ်းလိုၼ်းသုတ်းမႃးၵေႃႈ ၽိုၼ်းၼၼ်ႉၵေႃႈ မၼ်းၵေႃႈငၢၵ်ႈပႅတ်ႈ။ မိူၼ်ႁဝ်းၵႂႃႇၶုတ်းႁၢၵ်ႈမၼ်းၼၼ်ႉၼႃႇ၊ ၶုတ်းႁၢၵ်ႈမႆႉၼၼ်ႉၼႃႇ။ ပေႃးႁဝ်းၶုတ်း ၶုတ်း ၶုတ်း ၶုတ်းတိၵ်းတိၵ်းၵေႃႈ ပေႃးႁၢၵ်ႈမၼ်းဢွၵ်ႇယဝ်ႉၵေႃႈ တူၼ်ႈၵေႃႈပိၼ်ႈၼႃႇ၊ မၼ်းမိူၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢတ်ႉတၼွၵ်ႈလႄႈ ဢတ်ႉတၼႂ်း ဢၼ်ဝႃႈၼၼ်ႉ ႁဝ်းသမ်ႉယွၼ်ႉပွၵ်ႈၵႂႃႇၶိုၼ်းတီႈဢၼ်ၵမ်းၵဝ်ႇၼၼ်ႉ။ ဢတ်ႉတၼွၵ်ႈ ဢၼ်ဝႃႈၼၼ်ႉ ပဵၼ်ၵဝ် ၵဝ်ပဵၼ် ၵဝ်မီး မီးၵဝ်ၼႆႉ မီးသီႇတူဝ်။ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်မႄႈၸဝ်ႈႁိူၼ်း၊ ၵဝ်ပဵၼ်ၵူၼ်းၸၢႆး၊ ၵဝ်ပဵၼ်ပူႇၵႄႇပူႇၵၢင်ႉ၊ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း၊ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ၊ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ်၊ ၵဝ်ပဵၼ်ၶုၼ်ၽီၶုၼ်သၢင်ပုၼ်ႉၼႃႇ။ ၽီၵေႃႈ သၢင်ၵေႃႈ မီးၵဝ်ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ် ပိူၼ်ႈႁွင်ႉမႃႇၼ။ ၵွပ်ႈပိူဝ်ႈၵဝ်ပဵၼ် ပဵၼ်ၵဝ်ၼႆႉၼႃႇ၊ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ၊ ဢမ်ႇဝႃႈႁိူၼ်းၼႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈဝတ်ႉတီႈၼႆႈ ဢမ်ႇဝႃႈၼႂ်းလူၵ်ႈၵမ်ႇၽႃႇ ဢမ်ႇဝႃႈၼႂ်းလိူၼ်ၼႂ်းလၢဝ်ပုၼ်ႉ၊ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်မိူဝ်ႈလဵဝ်၊ ဢမ်ႇၸႂ်ႈဝၢၼ်ႈမိူင်းၵူၺ်း၊ ႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ။ မိူင်းၽီမိူင်းသၢင်ၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉဝႃႈ၊ သၢင်ၵေႃႈဝႃႈ သမ်ႉဝႃႈမၼ်းႁဵတ်းဝႆႉၼင်ႇၵဝ်ႇဢႃႈ။ ဢဝ် ႁဝ်းဝႃႈသၢင်ႈဢၼ်မိတ်ႉသႃႇတိတ်ႉထိၼႃႇ၊ ပေႃးပဵၼ်သမ်ႇမႃႇတိတ်ႉထိၵေႃႈ ႁူႉဝႃႈမၼ်းဢမ်ႇမီးယဝ်ႉၼႃႇ။ သၢင်ႈဢရိယႃႇဢၼ်ဝႃႈ ၽီဢရိယႃႇဢၼ်ဝႃႈၼႆႉၵေႃႈ ယင်းတိုၵ်ႉမီးယူႇလူး။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၽီပုထုဇၼႃႇလႄႈ သၢင်ပုထုဇၼႃႇ ၵူၼ်းပုထုဇၼႃႇၵေႃႈ ႁဝ်းဝႃႈ ပေႃးပဵၼ်ဢရိယႃႇတႄႉၵေႃႈ မၼ်းဢမ်ႇမီးၵဝ်ဢႃႈၼႃႇ။ ၵမ်းၼႆႉ ၵဝ်မီးဝႃႈ၊ ၵဝ်မီးပီႈမီးၼွင်ႉ၊ ၵဝ်မီးၸိူဝ်ႉမီးၶိူဝ်း၊ ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း၊ ၵဝ်မီးပိၺ်ႇၺႃႇတၢင်းႁူႉ၊ ၵဝ်မီးလုၵ်ႈၼွင်ႉတပႄးၼမ်၊ ၵဝ်မီးဝၢၼ်ႈမီးမိူင်း၊ ၵဝ်မီးၸိူဝ်ႉမီးၶိူဝ်း၊ ၵဝ်မီးႁႆႈမီးသူၼ်မီးၼႃး၊ ၵဝ်မီးလုၵ်ႈမီးလၢင်းၼမ်၊ ၵဝ်မီးလူၵ်ႈၵမ်ႇၽႃႇ။ ၶုၼ်ၵမ်ႇၽႃႇမၼ်းၵေႃႈဝႃႈ မၼ်းပဵၼ်လူၵ်ႈမၼ်းၼႃႇ၊ ပဵၼ်ၶွင်မၼ်းႁဵတ်းဝႆႉၼၼ်ႉၼႃႇ။ တေႃႇထိုင်ၵဝ်မီးလိူၼ်မီးလၢဝ် မီးမိူင်းၽီမိူင်းသၢင်ပုၼ်ႉၼႃႇ။ ၽီၵေႃႈဝႃႈၼၼ်ၼင်ႇၵဝ်ႇ၊ သၢင်ၵေႃႈသမ်ႉဝႃႈၼၼ်ၼင်ႇၵဝ်ႇ။ ဢၼ်ၼႆႉမၼ်းပဵၼ်ဢတ်ႉတၼွၵ်ႈသဵင်ႈသဵင်ႈဢႃႈ။ ၵမ်းၼႆႉ ဢတ်ႉတၼႂ်းသမ်ႉပဵၼ်သင်၊ မီးႁူဝ်ၵဝ်၊ မီးၶႃၵဝ်၊ မီးမိုဝ်းၵဝ်၊ မီးတူဝ်ၵဝ်၊ မီးၸႂ်ၵဝ်၊ မီးၸဵပ်းၵဝ်၊ မီးၶၼ်ႇထႃႇၶွင်ၵဝ်။ တႃႇတေႁဵတ်းႁႂ်ႈဢတ်ႉတၼွၵ်ႈႁၢႆၵႂႃႇၼၼ်ႉၼႆၼႆႉ ၼင်ႇႁိုဝ်လႄႈမၼ်းတေဢမ်ႇမႃးၼမ်ၼၼ်ႉၼႆၵေႃႈ ႁဝ်းဝႃႈ တႃႇမၼ်းတေႁၢႆတႄႉ ႁူႉဝႃႈမၼ်းဢမ်ႇႁၢႆဢႃႈ။ ပေႃးႁဝ်းဝၢင်းလႆႈၼႆၵေႃႈ ႁဝ်းလူဝ်ႇပေႉတူဝ်ပေႉၸႂ်လႄႈ ႁတ်းၸုၼ်ႉတူဝ်ၸုၼ်ႉၸႂ်ၵူၺ်း။ တွင်းဝႃႈ ဢၼ်မၼ်းၵႆႉမႃးၼီႈၸၢင်ႈႁဝ်းၼၼ်ႉ ဢတ်ႉတၼွၵ်ႈမၼ်းယႃႉႁဝ်းပၢႆးၼမ်။ ပေႃးဢတ်ႉတၼွၵ်ႈမၼ်းဢမ်ႇမီးမႃး ႁဵတ်းၸိူင်ႉလႂ်မၼ်းတေဢမ်ႇမီးၼႆၼႆႉ ပေႃးႁဝ်းၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ ပေႃးၸဵပ်းၵိူတ်ႇ ပေႃးတုၵ်ႉၶၵိူတ်ႇမႃးယဝ်ႉၼႆၵေႃႈ ၵဝ်တၢင်းၼွၵ်ႈၼႆႉ မၼ်းႁၢႆၵႂႃႇ။ လုၵ်ႈႁဝ်းၵေႃႈ မၼ်းဢမ်ႇမီးဢႃႈ၊ ႁိူၼ်းႁဝ်းၵေႃႈ မၼ်းဢမ်ႇမီးဢႃႈ၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၶွင်ႁဝ်းၵေႃႈ မၼ်းဢမ်ႇမီးဢႃႈ၊ ၽူႈယိင်းၽူႈၸၢႆးပဵၼ်ႁိုဝ်ၵေႃႈ ဢမ်ႇႁူႉ ဢမ်ႇမီး ႁၢႆမူတ်းဢႃႈ။ မိူဝ်ႈလဵဝ်ၼႆႉ မၼ်းမီးသင်လႃႇ၊ မီးၶႃၸဵပ်း မီးဢႅဝ်ၸဵပ်း မီးတူဝ်ၸဵပ်း မီးႁူဝ်ၶိုၼ်ႈ ၸႂ်တေၶၢတ်ႇဢႃႈ။ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ၊ ပိူၼ်ႈၸဵပ်းတၢၼ်ႇၵဝ်။ ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈလႄႈ ၵဝ်ၸဵပ်းလိူဝ်ၵူၼ်းႁိူၼ်း၊ ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ်လႄႈ ၵဝ်သမ်ႉၸဵပ်းလိူဝ်သေ မုၼ်ၸဝ်ႈလႄႈၵူၼ်းႁိူၼ်း၊ ၵူၼ်းႁိူၼ်းၵေႃႈသမ်ႉဝႃႈ ၵွပ်ႈပိူဝ်ႈၵဝ်ပဵၼ်ၵူၼ်းႁိူၼ်းလႄႈ ၵဝ်သမ်ႉၸဵပ်းလိူဝ်သေ မုၼ်ၸဝ်ႈလႄႈမႄႈၶၢဝ်။ ၵွပ်ႈပိူဝ်ႈၵဝ်ပဵၼ်ၵူၼ်းၸၢႆးလႄႈ ၵဝ်ၸဵပ်းလိူဝ်ၵူၼ်းယိင်းၶဝ်၊ ၵွပ်ႈပိူဝ်ႈၵဝ်ပဵၼ်ၵူၼ်းယိင်း ၵဝ်သမ်ႉၸဵပ်းလိူဝ်ၵူၼ်းၸၢႆးၶဝ်။ ၵေႃႉလႂ်ၵေႃႈ ဢမ်ႇယွမ်းဢမ်ႇၶျေႃႉမိူၼ်ၵၼ်ၼင်ႇၵဝ်ႇ၊ ၸဵပ်းမိူၼ်ၵၼ်ဢႃႈ။ ဢၼ်ၼႆႉ မၼ်းပဵၼ်ဢတ်ႉတ တၢင်းၼႂ်း တီႈႁဝ်းႁပ်ႉႁူႉလႆႈၵမ်းလဵဝ်ဢႃႈ၊ သဵတ်ႈၸႃႇတြႃး။ ဢမ်ႇလူဝ်ႇပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း ပႂ်ႉပီ ပႂ်ႉလိူၼ်မၼ်းၼႃႇ၊ မၼ်းတိုၼ်းႁၼ်ၵမ်းလႂ်ၵမ်းၼၼ်ႉၼႃႇ။ ပေႃးႁဝ်းမႃးၼင်ႈၼၼ်ႉ ၵွပ်ႈပိူဝ်ႈ ဢၼ်ႁဝ်းလႆႈထွမ်ႇလႆႈငိၼ်း ဢၼ်ႁဝ်းလႆႈလွတ်ႈလႆႈႁေႃးၼၼ်ႉ ႁဝ်းလွတ်ႈၵေႃႈလွတ်ႈ လွၵ်ႇလွၵ်ႇလၢႆလၢႆၵူၺ်းၼႃႇ။ ႁဝ်းထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃၵၼ်ၼႃႇ ႁဝ်းဢမ်ႇဢဝ်ၶဝ်ႈၸႂ်ဢႃႈ။ လွင်ႈၸႃႇတိ ၸရႃႇ ပျႃႇထိ မရၼၼၼ်ႉ ပေႃးဢဝ်ၶဝ်ႈၸႂ်တႄႉ မၼ်းၶႂ်ႈယူႇၵမ်းလဵဝ် ၼႂ်းလေႃးၵၼႆႉ ၶႂ်ႈမၼ်းပူၼ်ႉၼႂ်းၸၢတ်ႈၼႆႉၵမ်းလဵဝ် ပေႃးႁဝ်းၶဝ်ႈၸႂ်တႄႉတႄႉ ၵွပ်ႈပိူဝ်ႈမၼ်းပဵၼ်ၵွင်တုၵ်ႉၶလူင် လုၵ်ႈၽြႃးပဵၼ်ၸဝ်ႈဝႃႈၼႆႉ တေၶႂ်ႈလႆႈႁဵတ်းသင် လွင်ႈတၢင်းၵိူတ်ႇၼၼ်ႉ ပေႃးၶႂ်ႈလႆႈတၢင်းၵိူတ်ႇၵေႃႈ ႁူႉဝႃႈတေတၢႆၵူၺ်း မၼ်းတေမီးဢၵျူဝ်းသင်လႃႇ။ ဢေႃႈ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ ဝၼ်းၵိူတ်ႇပီလႂ်ပီၼၼ်ႉၼႆႉ မၼ်းဢမ်ႇၸႂ်ႈၼုမ်ႇမႃးၵူႈဝၼ်းၼေႃႈ ထဝ်ႈၵူႈဝၼ်းၼႃႇ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆဝႃႈ။ ၸင်ႇဝႃႈ ပေႃးႁဝ်းမႃးႁၼ်ၸဵပ်း ႁၼ်ၵူၼ်ႉ ႁၼ်ၶိုၼ်ႈၼၼ်ႉ မၼ်းမီးဢႃႇယုဢသၢၵ်ႈ မၼ်းမီးလဵၵ်ႉမီးၼုမ်ႇ မၼ်းမီးၽူႈယိင်းၽူႈၸၢႆး မၼ်းႁၼ်လႆႈၵူႈၵေႃႉၵေႃႉ။ ပေႃးႁဝ်းမႃးၼင်ႈၼႆႉ ပေႃးမၼ်းႁၼ်ၸဵပ်း လုၵ်ႈႁဝ်းမီးတီႈလႂ် ၽူဝ်ႁဝ်း မေးႁဝ်းမီးတီႈလႂ် ႁိူၼ်းႁဝ်းမီးတီႈလႂ်ၼႆႉ ႁၢႆမူတ်း။ ငိုၼ်းၶမ်းမီးၵိူဝ်ၵေႃႈ ဢမ်ႇႁူႉဢမ်ႇတွင်းဢဝ်ဢႃႈ။ မိူဝ်ႈလဵဝ်ၼႆႉ ၸဵပ်းမၼ်းတေႁၢႆမိူဝ်ႈလႂ်၊ မိူဝ်ႈလဵဝ်ၼႆႉ ၶၢဝ်းယၢမ်းမၼ်းတေထိုင်မိူဝ်ႈလႂ် ၵၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းႁၼ်ၵဝ်လီလီၼၼ်ႉ။ ႁၼ်ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ်ၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ၊ ပဵၼ်ဢၵျွင်းတုၵ်ႉၶၵမ်းလဵဝ်ၼၼ်ႉ။ ဢၼ်ၸဵပ်းၼႆႉ ပဵၼ်ဢၵျူဝ်းတုၵ်ႉၶ၊ ဢၼ်ႁူဝ် ၶႃ မိုဝ်း တူဝ်ၼၼ်ႉ ပဵၼ်ဢၵျွင်းတုၵ်ႉၶ။ ပေႃးႁၼ်ယဝ်ႉၵေႃႈ မၼ်းမႃးတီႈႁူဝ်ၵေႃႈ ဢမ်ႇမီးႁူဝ်၊ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈဢႅဝ်ၵေႃႈ ဢမ်ႇမီးဢႅဝ်၊ မႃးတီႈၵူၼ်ႈၵေႃႈ ဢမ်ႇမီးၵူၼ်ႈ။ ဢၼတ်ႉတ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ်။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈလႆႈယူႇ။ မၼ်းဢမ်ႇၸႂ်ႈဝႃႈ လူဝ်ႇလႆႈႁူႉယၢင်ႇၼမ်ဢႃႈ။ မိူၼ်ၼင်ႇ ပေႃးမႃးၼင်ႈၵမ်းလႂ် မၼ်းၵေႃႈၸဵပ်းဝႆႉတီႈၶႃၵေႃႈ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးၶႃလႄႈ ၸင်ႇလႆႈမီးၸဵပ်းဢႃႈ။ ပေႃးဢမ်ႇမီးၶႃၵေႃႈ မၼ်းဢမ်ႇမီးၸဵပ်းဢႃႈ။ ၸင်ႇဝႃႈ ဢမ်ႇၸႂ်ႈၶႃၵဝ် ဢမ်ႇပဵၼ်ၵဝ် ဢမ်ႇၸႂ်ႈၶွင်ၵဝ်ၼႆၵေႃႈလႆႈယူႇ။ ပေႃးဢမ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈ ဢၼ်ဢမ်ႇၸႂ်ႈၵဝ်ၵေႃႈ မၼ်းၵေႃႈပဵၼ်ဢၼတ်ႉတၵႂႃႇ ဢေႃႇတူဝ်ႇမႅတ်ႉတိၵ်ႉမၼ်းၼႃႇ။ ပေႃးသမ်ႉတေဢမ်ႇႁူႉဝႃႈ ဢၼတ်ႉတၼႆႉပဵၼ်ႁိုဝ်လႃႇ သမ်ႉတေဢမ်ႇပွင်ႇ။ ပွင်ႇၵေႃႈလီ ဢမ်ႇပွင်ႇၵေႃႈလီ။ ပွင်ႇဢၼတ်ႉတၼႆၵေႃႈဝႃႈ ဢၼတ်ႉတၵေႃႈလႆႈ၊ ဢမ်ႇပွင်ႇဢၼတ်ႉတၼႆၵေႃႈ ဢမ်ႇမီးႁူဝ်၊ ပေႃးမၼ်းၸဵပ်းႁူဝ်ၵေႃႈ ပေႃးၸဵပ်းၶႃၵေႃႈ ဢမ်ႇမီးၶႃ၊ ပေႃးၸဵပ်းဢႅဝ်ၵေႃႈ ဢမ်ႇမီးဢႅဝ်၊ ဢမ်ႇၸႂ်ႈဢႅဝ်ၵဝ်။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈလႆႈၼင်ႇၵဝ်ႇ။ ႁႂ်ႈႁဝ်းႁတ်းၸုၼ်ႉ ဢတ်ႉတတၢင်းၼႂ်းၼၼ်ႉၼႃႇ။ ၵမ်းၼႆႉ ပေႃးမၼ်းၸဵပ်း ၸဵပ်း ၸဵပ်းမႃး ၸႂ်ပေႃးၶႂ်ႈၶၢတ်ႇဢႃႈ၊ ၶႂ်ႈမီးလူး ဢလူဝ်း ၸဵပ်း ၸဵပ်း ၸႂ်ပေႃးတေပုတ်းတေၶၢတ်ႇဢႃႈ တေတၢႆယဝ်ႉ ၼင်ႈတြႃးတၢၼ်ႇၼႆႉတၢၼ်ႇလိူဝ်လႄႈ ၸဵပ်းပေႃးတၢၼ်ႇၼႆႉလႄႈ သမ်ႉဢမ်ႇႁႂ်ႈၵၼ်ၽိုၼ်ႉၼႆႉ တေတၢႆယဝ်ႉ တေၶၢတ်ႇယဝ်ႉ တေပုတ်းယဝ်ႉ ၸႂ်ၼၼ်ႉ။ တၢႆၵေႃႈ ပွႆႇမၼ်းတၢႆဢႃႈ။ ဝႆႉၸႂ်ၸိူင်ႉၼၼ်ၼႃႇ မၼ်းတၢႆၼင်ႇၵဝ်ႇ။ ပေႃးႁဝ်းၵႂႃႇတၢႆ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇပေႃးၶႅမ်ႉ မိူဝ်ႈၵိၼ်လဝ်ႈတၢႆဝႃႈ၊ ႁေႃႈလူတ်ႉႁေႃႈၵႃးၼႆႉ ၵႂႃႇတူၵ်းႁူၺ်ႈတၢႆဝႃႈ၊ ၵႂႃႇယူႇၼႂ်းပွႆးၼႂ်းလၢမ်းၼႆႉ ပိူၼ်ႈသမ်ႉ လိုပ်ႈၽၼ်းၵၼ် လိုပ်ႈႁႅမ်ၵၼ်ၼႆ တၢႆဝႃႈ။ ဢၼ်ၼႆႉ မၼ်းဢမ်ႇမီးသရေႇဢိတ်းလူး။ ႁဝ်းဝႃႈ မၼ်းၼင်ႈဢထုၵ်ႇတြႃးၼႆႉ ပေႃးတၢႆ ၼႆ ယင်းတေလီၵွၼ်ႇၼႃႇ ဝႆႉၸႂ်တီႈၼႆႈ။ ႁဝ်းမႃးၼင်ႈတီႈဝတ်ႉၼႆႉၵေႃႈ တီႈဝႃႈမီးဝုၼ်ၸဝ်ႈ ပေႃးတေမီးဝုၼ်ၸဝ်ႈ ႁဵတ်းပၼ်ႁဝ်းယူႇ ႁဝ်းတေဢမ်ႇပေႃးလႆႈမႆႈၼင်ႇၵဝ်ႇ၊ ပိူၼ်ႈတေၽဝ်ပၼ်ႁဝ်း ပိူၼ်ႈတေႁဵတ်းပၼ်ႁဝ်းၵူၺ်းၼင်ႇၵဝ်ႇ ဝႆႉၸႂ်တီႈၼႆႈ။ ႁူႉဝႃႈၵိူတ်ႇမႃးၵေႃႈတေတၢႆၵူၺ်းၼေႃႈ။ ႁဵတ်းၵၢၼ်တြႃးလႄႈတၢႆၼႆႉ မၼ်းလီ။ ပေႃးၵူၼ်းတၢႆၵေႃႈ ပဵၼ်ၶုၼ်ၽီၼၢင်းၽီဢႃႈ၊ ပေႃးဢတ်ႉတတၢႆၵေႃႈ ႁူႉဝႃႈတိုၼ်းတေပဵၼ်ဢရိယႃႇ ဝႆႉၸႂ်တီႈၼႆႈ။ ၵမ်းၼႆႉ ပေႃးမၼ်းပူၼ်ႉၸႂ်ယဝ်ႉၼႆႉ မၼ်းၵႂႃႇၸဵပ်းဢႃႈ ၵမ်းၼႆႉ။ ပေႃးဝႃႈမၼ်းႁၼ်ၸဵပ်းယဝ်ႉၼႆ ၵဝ်ၵေႃႈဢမ်ႇႁၼ်ယဝ်ႉဝႃႈ တူဝ်ၵဝ်ၸႂ်ၵဝ်ၼၼ်ႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ဝိၼ်တၢင်းဢွၵ်ႇၵေႃႈၸဵပ်း ဝိၼ်တၢင်းတူၵ်းၵေႃႈၸဵပ်း ဝိၼ်တၢင်းႁွင်ႇၵေႃႈၸဵပ်း ဝိၼ်တၢင်းၸၢၼ်းၵေႃႈၸဵပ်း သမ်ႉတေလႆႈၸုၼ်ႉၸဵပ်းထႅင်ႈၵမ်းၼေႃႈ။ တႄႇဝႃႈ ဢၼ်မၼ်းၸုၼ်ႉယၢပ်ႇလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်တူဝ်ႁဝ်း၊ ဢၼ်မၼ်းၸုၼ်ႉယၢပ်ႇလိူဝ်တူဝ်ႁဝ်းၼၼ်ႉ သမ်ႉပဵၼ်ၸႂ်ႁဝ်း၊ ဢၼ်မၼ်းၸုၼ်ႉယၢပ်ႇလိူဝ်ၸႂ်ႁဝ်း သမ်ႉပဵၼ်ၸဵပ်းႁဝ်း။ ၵူၺ်းၵႃႈ မၼ်းၶႂ်ႈမႃးတီႈလႂ်ၵေႃႈယဝ်ႉ၊ မၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ် ဝၢင်းႁႂ်ႈပဵၼ်ဢၼတ်ႉတ။ မၼ်းမႃးလဵၼ်ႈလႄႇတီႈၸႂ်ၼႆႉၵေႃႈ ႁႂ်ႈၸုၼ်ႉၸႂ် ဝၢင်းႁႂ်ႈပဵၼ်ဢၼတ်ႉတ။ မၼ်းမႃးတီႈၸဵပ်းၼႆႉၵေႃႈ ႁႂ်ႈၸုၼ်ႉၸဵပ်း။ ပေႃးပဵၼ်ၸိူင်ႉၼႆၼႆႉ မၼ်းငၢႆႈၼႃႇ။ ပေႃးႁဝ်းၵႆႉႁဵတ်း ၵႆႉဝူၼ်ႉ ၵႆႉႁၼ်ယူႇၸိူင်ႉၼႆတိၵ်းတိၵ်းၼႆႉ ဢႃႇယုင်ႇႁဝ်း ၸႂ်ႁဝ်းၼႆႉ မၼ်းၵႂႃႇတၢင်းလႂ် မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ ႁွင်ႉဝႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇမႃးမိူၼ်ၼၼ်။ ပေႃးႁဝ်းႁတ်းၸုၼ်ႉလႆႈၼႆႉ ပေႃးမၼ်းၵိူတ်ႇမႃးမိူၼ်ၼၼ်ယဝ်ႉၼႆႉ မၼ်းတေၶဝ်ႈမႃးတတ်းပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ မၼ်းတေၶၢတ်ႇတူၵ်းၵႂႃႇတၢင်းလင်။ ပိူင်လူင်မၼ်း ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆၵေႃႈ ၼႂ်းၵႃႇမေႃးၶၼၼ်ႉၼႃႇ ႁဝ်းလူဝ်ႇၶၢမ်ႈပူၼ်ႉလႆႈ။ ၼႂ်းဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉ ၸွင်ႇဝႃႈ ဢၼ်ႁဝ်းမႃးၼင်ႈတြႃးၵၼ်ၼၼ်ႉၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ် ႁႂ်ႈႁဝ်းႁတ်းၸုၼ်ႉၸႂ် ႁႂ်ႈႁဝ်းႁတ်းၸုၼ်ႉၸဵပ်း ႁႂ်ႈလႆႈ။ ၵမ်းၼႆႉ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼူၼ်ႉၼႆႉ သမ်ႉပဵၼ်သင်။ ၵွပ်ႈပိူဝ်ႈ တၢင်းလင်ပူၼ်ႉမႃးၼႆႉ ႁဝ်းယုမ်ႇဝႃႈပဵၼ်ဢတ်ႉတ။ ၼႂ်းဢၼတ်ႉတလၵ်ႉၶၼသုတ်ႈ တီႈပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၵွပ်ႈပိူဝ်ႈမၼ်းပဵၼ်ဢၼ်လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းႁေႃးပဵၼ် 5 ဝၼ်း ၽတ်းၵၼ်ၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵေႃႉပဵၼ်သြႃႇသုမႃးႁဝ်း ၸဝ်ႈပုတ်ႉထိဝိၸိတထမ်ႇမၼၼ်ႉ မၼ်းၸဝ်ႈၵေႃႈ လႆႈႁဵၼ်းမႃး လၢႆၽၢႆႇလၢႆပၢႆး။ ၵမ်းလိုၼ်းသုတ်းမႃးၼႆႉၵေႃႈ သမ်ႉၶိုၼ်းမႃးဝူၼ်ႉ တီႈဢၼ်မၼ်းၸဝ်ႈလႆႈႁဵၼ်းပရိယတ်ႉမႃးလႄႈ ၸုၼ်ႉလွင်ႈတၢင်းၸဝ်ႈၵဝ်ႇ တီႈဢၼ်လႆႈယၢမ်ႈႁဵတ်းမႃးလႄႈ ၸင်ႇတေမႃးဝူၼ်ႉၶူၼ်ႉတူၺ်း မိူဝ်ႈၽြႃးပဵၼ်ၸဝ်ႈႁဝ်းႁေႃးတြႃးၼၼ်ႉ ႁေႃးဢၼ်လႂ်ဢွၼ်တၢင်း။ မိူဝ်ႈလိူၼ် 8 မူၼ်းၼၼ်ႉၼႆႉၵေႃႈ ယိူင်းၸူးထိုင် ၽီၶဝ်သၢင်ၶဝ်ပၢႆးၼမ်။ ၵူၼ်းၼႆႉၵေႃႈ ပွင်ႇတြႃးၵႂႃႇၼိုင်ႈၵေႃႉ ပဵၼ်ၸဝ်ႈၵေႃးရၺ်ႇၺၼၼ်ႉ။ ၵမ်းၼႆႉ ထိုင်မိူဝ်ႈလိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼၼ်ႉ ၽြႃးပဵၼ်ၸဝ်ႈၼႆႉ ယိူင်းၸူးထိုင် ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ။ ၵွပ်ႈပိူဝ်ႈမၼ်းပဵၼ်တြႃးပရမတ်ႉ ပဵၼ်တြႃး ပဵၼ်လွၼ်ႉပဵၼ်ၵႅၼ်ႇမၼ်း။ ၵမ်းၼႆႉ ၼင်ႇႁဝ်းပေႃးတေပွင်ႇၸႅင်ႈလႅင်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇ ပဵၼ်ဢၼတ်ႉတၼၼ်ႉ မၼ်းသမ်ႉလုၵ်ႉတီႈလႂ်မႃး ၽြႃးပဵၼ်ၸဝ်ႈႁဝ်းႁေႃးဝႆႉၸိူင်ႉႁိုဝ်ၼႆလႄႈ ဢၼ်ၼႆႉၵေႃႈ ၶမ်ႈၶိုၼ်းဝၼ်းထူၼ်ႈသွင်ၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ရုပ်ႈပဵၼ်သင် ဝိၺ်ႇၺၢၼ်ႇပဵၼ်သင် ဝေႇတၼႃႇပဵၼ်သင် သၺ်ႇၺႃႇပဵၼ်သင် သင်ႇၶႃႇရပဵၼ်သင်ၼႆၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ရူႇပၶၼ်ႇထႃႇ ၼိတ်ႉၸႃႇ ရူႇပၶၼ်ႇထႃႇ သုၶႃႇ ရူႇပၶၼ်ႇထႃႇ ဢတ်ႉတႃႇ ဢၼ်ၼႆႉ ႁဝ်းမီးလွင်ႈတၢင်းႁၼ်ၽိတ်းဝႆႉၸိူင်ႉၼၼ်။ ဝိၺၢၼ်ႇၼၶၼ်ႇထႃႇ ၼိတ်ႉၸႃႇ ဝိၺၢၼ်ႇၼၶၼ်ႇထႃႇ သုၶႃႇ ဝိၺၢၼ်ႇၼၶၼ်ႇထႃႇ ဢတ်ႉတႃႇ ဝေႇတၼႃႇၼၶၼ်ႇထႃႇ ၼိတ်ႉၸႃႇ ဝေႇတၼႃႇၼၶၼ်ႇထႃႇ သုၶႃႇ ဝေႇတၼႃႇၼၶၼ်ႇထႃႇ ဢတ်ႉတႃႇ သၺ်ႇၺႃႇၼၶၼ်ႇထႃႇ ၼိတ်ႉၸႃႇ သၺ်ႇၺႃႇၼၶၼ်ႇထႃႇ သုၶႃႇ သၺ်ႇၺႃႇၼၶၼ်ႇထႃႇ ဢတ်ႉတႃႇ သင်ႇၶႃႇရၼၶၼ်ႇထႃႇ ၼိတ်ႉၸႃႇ သင်ႇၶႃႇရၼၶၼ်ႇထႃႇ သုၶႃႇ သင်ႇၶႃႇရၼၶၼ်ႇထႃႇ ဢတ်ႉတႃႇ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼႆဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင် ဢၼ်တီႈႁဝ်းၼင်ႈယူႇမိူဝ်ႈလဵဝ်ၼႆႉ တူဝ်ႁဝ်းဢၼ်ဝႃႈၼၼ်ႉၼႃႇ ရုပ်ႈဢၼ်ဝႃႈၼၼ်ႉ ရူႇပၶၼ်ႇထႃႇဢၼ်ဝႃႈၼၼ်ႉ ႁဝ်းယုမ်ႇဝႃႈမၼ်းမၼ်ႈၵိုမ်းဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းမၼ်ႈၵိုမ်းတႄႉဝႃႈ တူၺ်းလီလီလူး။ ႁဵတ်းသင်မၼ်းသမ်ႉထဝ်ႈၵူႈမိူဝ်ႈၵူႈဝၼ်းၼႃႇ၊ မၼ်းသမ်ႉၼုမ်ႇဝႆႉသေႇသေႇလႃႇ၊ ပေႃးမၼ်းမၼ်ႈၵိုမ်းတႄႉ ႁဵတ်းသင်မၼ်းတေပဵၼ်ယေႃးၵႃႇ တင်းၸဵပ်းတင်းမႆႈႁဵတ်းသင်။ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ႁႂ်ႈမၼ်းၼုမ်ႇယူႇ မိူၼ်ၼင်ႇဢႃႇယု 14 15 သေႇသေႇ၊ ႁႂ်ႈမၼ်းႁၢင်ႈလီမိူၼ်ၵၼ်သဵင်ႈသဵင်ႈ။ ယႃႇပေမၼ်းမီးႁၢင်ႈၸႃႉ ယႃႇပေမီးဢႅၵ်ႉ မီးပီး မီးယွမ်သင်၊ ႁႂ်ႈမၼ်းၽဵင်ႇပဵင်းၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈမၼ်းပဵၼ်လႆႈၼႃႇ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မၼ်းပဵၼ်လႆႈ ၼၼ်ႉၼႃႇ။ ၼႂ်းတူဝ်ႁဝ်းၼႆႉ ႁဝ်းထၢင်ႇဝႃႈမၼ်းမၼ်ႈၵိုမ်း၊ ႁဝ်းထၢင်ႇဝႃႈမၼ်းပဵၼ်သုၶ ႁဝ်းထၢင်ႇဝႃႈႁဝ်းပၢႆႈလႆႈ တုၵ်ႉၶၼႆႉ။ ပေႃးဢမ်ႇယူႇလီမႃး ပဵၼ်တႂ်ႈပဵၼ်ၼိူဝ်မႃးၼႆၵေႃႈ ႁဝ်းၵေႃႈႁႃယႃ ႁႃၵႂႃႇပေႃးၸွတ်ႇပေႃးၸေး ယႃပေႃးၸွတ်ႇပေႃးၸေး ပေႃးဢမ်ႇႁၢႆပွၵ်ႈ သႃႇဝုၼ်ႇပိူၼ်ႈၵေႃႈ သမ်ႉပဵၼ်ၼင်ႇၵဝ်ႇ။ ပေႃးပိူၼ်ႈမေႃယႃလႄႈ မၼ်းႁၢႆၼႆၵေႃႈ ပိူၼ်ႈၵေႃႈဢမ်ႇတၢႆပွၵ်ႈ။ ၼႆႉႁဝ်းမႃးဝူၼ်ႉတူၺ်းၸိူင်ႉၼၼ်ၼႃႇ။ ပေႃးဝႃႈမၼ်းပဵၼ်သုၶတႄႉ ပေႃးမၼ်းပဵၼ်ဢတ်ႉတတႄႉၼႆၸိုင် ႁဵတ်းသင်ႁဝ်းဢမ်ႇဢုပ်ႉပိူင်ႇလႆႈလႃႇ တူဝ်ႁဝ်းၼႆႉ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇဝႃႈ တူဝ်ႁဝ်းၼႆႉ မၼ်ႈၵိုမ်း ပဵၼ်သုၶ ပဵၼ်ဢမတ။ ၸႂ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ႁဝ်းယုမ်ႇဝႃႈမၼ်းမၼ်ႈၵိုမ်း ႁဝ်းယုမ်ႇဝႃႈမၼ်းပဵၼ်သုၶ ႁဝ်းယုမ်ႇဝႃႈမၼ်းပဵၼ်ဢတ်ႉတ။ ဝေႇတၼႃႇႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဝႃႈ ဢၼ်တုၵ်ႉၶၼႆႉ ႁဝ်းယုမ်ႇဝႃႈမၼ်းပၢႆႈလႆႈဝႃႈ ဢၼ်သုၶၼႆႉ ႁဝ်းႁႃလႆႈဝႃႈ ႁဝ်းထၢင်ႇဝႃႈမၼ်းမၼ်ႈၵိုမ်း ႁဝ်းထၢင်ႇဝႃႈမၼ်းပဵၼ်သုၶ ႁဝ်းထၢင်ႇဝႃႈမၼ်းပဵၼ်ဢတ်ႉတဝႃႈ။ ဢၼ်တီႈဢၼ်ႁဝ်းတွင်းၵိုမ်းဝႆႉသေႇသေႇ ဢၼ်ႁဝ်းယၢမ်ႈၸိုဝ်ႈယၢမ်ႈတွင်းဝႆႉၼၼ်ႉၼႆၵေႃႈ ႁဝ်းၵေႃႈထၢင်ႇဝႃႈ တီႈဢၼ်ႁဝ်းဝူၼ်ႉႁဝ်းတွင်း ဢၼ်ႁဝ်းလႆႈႁၼ်မႃးၼႆႉ ၸႂ်ႈတိၵ်းတိၵ်းဢႃႈ တိုၼ်းမၢၼ်ႇမႅၼ်ႈ တိုၼ်းမၼ်ႈၵိုမ်းမူတ်းတိၵ်းတိၵ်းၼၼ်ႉၼႃႇ။ တိုၼ်းပဵၼ်သုၶ တိုၼ်းပဵၼ်ဢတ်ႉတတိၵ်းတိၵ်းၼၼ်ႉၼႃႇ။ ၼႂ်းသင်ႇၶႃႇရ ဢၼ်ႁဝ်းလွင်ႈတၢင်းသိုပ်ႇၵႂႃႇသိုပ်ႇမႃး ဝူၼ်ႉၵႂႃႇဝူၼ်ႉမႃး လွင်ႈၵႃႈဝႃႈၵႃႈပဵၼ်ၼႆႉ ႁဝ်းထၢင်ႇဝႃႈ ဢၼ်ႁဝ်းဝူၼ်ႉယူႇမိူဝ်ႈလဵဝ်ၼႆႉ မၼ်းမၼ်ႈၵိုမ်း။ ဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ဢၼ်ႁဝ်းဝူၼ်ႉယူႇ ႁဝ်းထၢင်ႇဝႃႈမၼ်းပဵၼ်ဢၼ်ပျေႃႇ။ ဢၼ်ႁဝ်းဝူၼ်ႉယူႇၼႆႉ ႁဝ်းထၢင်ႇဝႃႈမၼ်းမီးတူဝ်။ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်း ၼႂ်းၶၼ်ႇထႃႇႁႃႈပိူင် ယုမ်ႇဝႃႈပဵၼ် ၼိၸ်ႉၸ သုၶ ဢတ်ႉတ။ ၼႆႉ ၽြႃးပဵၼ်ၸဝ်ႈၵေႃႈ သပ်းလႅင်းဝႆႉဝႃႈ ပေႃးဝႃႈမၼ်းမၼ်ႈၵိုမ်းၼႆၸိုင် ႁဵတ်းသင်မၼ်းတေထဝ်ႈ ႁဵတ်းသင်မၼ်းသမ်ႉတေပဵၼ် ႁဵတ်းသင်မၼ်းသမ်ႉတေတၢႆ လွင်ႈတူဝ်လွင်ႈၸႂ် လွင်ႈရုပ်ႈၼၢမ်ႇၶၼ်ႇထႃႇၼႆႉ။ တီႈတႄႉၼႆႉ မၼ်းပဵၼ်ႁိုဝ်ၼႆ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ တီႈတႄႉ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဢေႃႈၼႆ။ မၼ်းပဵၼ်ဢၼတ်ႉတသိုဝ်ႈလႃႈ။ ပေႃးတေဢဝ်ၼႂ်းပရမတ်ႉဝႃႈၼႆတႄႉၵေႃႈ ပေႃးႁဝ်းမႃးယႅၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼၼ်ႉ ပေႃးႁဝ်းၼင်ႈယဝ်ႉၼႆ ႁႂ်ႈႁၼ်ၸဵပ်းၼၼ်ႉၼႃႇ။ ဢၼ်တီႈမၼ်းၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢၼ်ၼႆႉမၼ်းပဵၼ်လွင်ႈဢတ်ႉတ။ ဢၼ်ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတ။ လၢႆးတႅၼ်းႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်တႅၼ်းႁဝ်းႁူႉယူႇ ဢတ်ႉတသမ်ႉဝႃႈပဵၼ်ၸႂ်ၵဝ်ၸဵပ်း ၵဝ်ၸဵပ်း ၸႂ်ၵဝ်ၸဵပ်း ၸႂ်ၵဝ်သႅပ်ႇ ၸႂ်ၵဝ်ၵႅၼ်ႇၼႃႇ ၸႂ်ၵဝ်တီႈပုတ်းတီႈၶၢတ်ႇဢႃႇ ဢတ်ႉတသမ်ႉဝႃႈပဵၼ်ၸႂ်မၼ်းၼႃႇ ဢၼတ်ႉတသမ်ႉဝႃႈမၼ်းဢမ်ႇၸႂ်ႈၸႂ်ႁဝ်းၼႆႉ ပေႃးမၼ်းပဵၼ်ၸႂ်ႁဝ်း လူဝ်ႇသင်ႇမၼ်းလႆႈလူး။ ႁဵတ်းသင်မၼ်းသမ်ႉတေမီးလွင်ႈတၢင်းၶၢၼ်ၸႂ် မီးလွင်ႈတၢင်းၶီၸႂ် ႁဵတ်းသင်ၼႃႇ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ ႁဝ်းၸင်ႇတေဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉၸိူင်ႉၼၼ်ၼၼ်ႉ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ဢတ်ႉတသမ်ႉဝႃႈ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢတ်ႉတၼႆႉၵူဝ်၊ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢတ်ႉတသမ်ႉၸူမ်းဢႃႈ၊ ဢုပဵၵ်ႉၶႃတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢတ်ႉတသမ်ႉၶၢၼ်ႉ။ မၼ်းပဵၼ်ၸိူင်ႉၼၼ်ဝႆႉ ဢတ်ႉတၼၼ်ႉ။ ဢၼတ်ႉတသမ်ႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ ယႃႇပေၵူဝ်မၼ်း၊ မၼ်းပဵၼ်ဢၼတ်ႉတဝႆႉ။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ မၼ်းပဵၼ်ဢၼတ်ႉတဝႆႉ။ ဢုပဵၵ်ႉၶႃတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၶၢၼ်ႉတိူဝ်ႉ၊ မၼ်းပဵၼ်ဢၼတ်ႉတဝႆႉ။ ဢၼ်ၼႆႉပွင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ မိူၼ်ၼင်ႇႁဝ်းမႃးၼင်ႈတြႃးၼႆႉ ပေႃးႁဝ်းၼင်ႈႁိုင်ႁိုင်ၵႂႃႇ 1 ၸူဝ်ႈမူင်းပၢႆပၢႆ ဢၼ်ႁဝ်းပႆႇယၢမ်ႈၼင်ႈ 1 ၸူဝ်ႈမူင်းၼႆႉၵေႃႈ ၼင်ႈပေႃးပူၼ်ႉၵႂႃႇ ၶႂ်ႈလိူဝ်ၸႂ်။ ဢၼ်ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၼႆႉ မၼ်းမိုတ်ႈမႃး 1 ၸူဝ်ႈမူင်းၼိုင်ႈၼႃႇလီယဝ်ႉၼႃႇ။ ပေႃးပူၼ်ႉ 1 ၸူဝ်ႈမူင်းၵႂႃႇၼႆႉ ၶႂ်ႈလိူဝ်ၸႂ်ဢႃႈ။ ပေႃးႁဝ်းၼင်ႈႁိုင်ႁိုင်ႁိုင်ၵႂႃႇ မၼ်းၵေႃႈၸဵပ်းဝႆႉတီႈပၢႆတိၼ်ႁႃႉ၊ ၸဵပ်းဝႆႉတီႈၵူၼ်ႈႁႃႉ၊ ၸဵပ်းဝႆႉတီႈႁူဝ်ၶဝ်ႇႁႃႉ၊ ၸဵပ်းဝႆႉတီႈဢဵၼ်ႁႃႉ၊ တီႈလႂ်တီႈၼိုင်ႈၼၼ်ႉၼႃႇ။ ပေႃးႁဝ်းၼင်ႈမႃးမိူဝ်ႈလႂ်ၼႆႉၵေႃႈ မၼ်းၵေႃႈၶမ်ဝႆႉတီႈၼၼ်ႈတိၵ်းတိၵ်းဢႃႈ။ ယိင်ႈႁဝ်းတူၺ်းၵေႃႈ မၼ်းလဵၵ်ႉလဵၵ်ႉ လဵၵ်ႉၵေႃႈ သမ်ႉၸဵပ်းၶႃႈၼၼ်ႉၼႃႇ။ ဢၼ်ၼၼ်ႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ဢတ်ႉတသမ်ႉဝႃႈ သၺ်ႇၺႃႇၼၼ်ႉ ပေႃးႁဝ်းၼင်ႈမဵဝ်းၼႆႉၼႆႉ မၼ်းၸဵပ်း ႁဝ်းလူဝ်ႇပိၼ်ႇလၢႆးမၼ်းၽွင်ႈ။ ပေႃးႁဝ်းၼင်ႈသုင်ၼႃႇၼႆႉ မၼ်းၸဵပ်း ႁဝ်းလူဝ်ႇၼင်ႈယူဝ်းယူဝ်းၶိုၼ်း မၼ်းၸဵပ်း။ ၼၼ်ႉၵေႃႈ ပေႃးၼင်ႈတိၵ်းတိၵ်းတႄႉၵေႃႈ ပိူၼ်ႈဝႃႈ မၸ်ႉၸျိမပတိပတႃႇလူး ယႃႇပေၶဵင်ႈပူၼ်ႉတီႈ ၽိုၼ်ႉၵေႃႈဢမ်ႇပဵၼ်သင်ဝႃႈၼႆ ႁဝ်းသမ်ႉၽိုၼ်ႉၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်သၺ်ႇၺႃႇၶွင်ဢတ်ႉတယဝ်ႉ။ ဢထိထၢၼ်ႇမၼ်းလူႉ ၼၼ်ႉ တီႈတႄႉမၼ်းလူဝ်ႇယိူၼ်ႉၼေႃႈ။ ဢတ်ႉတတႄႉ မၼ်းတိုၼ်းပၼ်ႁႅင်းႁႂ်ႈၽိုၼ်ႉတိၵ်းတိၵ်းဢႃႈ။ ပေႃးမၼ်းၸဵပ်းမႃး ပေႃးၵႂႃႇၼင်ႈ မၼ်းၸဵပ်းမႃးၼႆၵေႃႈ ၶိုင်ပွင်ၵၢၼ်ၵူႈလၢႆးဢႃႈ။ မၢင်ပွၵ်ႈၵေႃႈ ဢဝ်ၸႂ်ပၢႆႈ၊ မၢင်ပွၵ်ႈၵေႃႈ ဢဝ်တူဝ်ငဵင်ႇ၊ ၽိုၼ်ႉသေတႃႉၼႆၵေႃႈ ဢဝ်ၸႂ်ပၢႆႈၵေႃႈမီးဢႃႈ။ ၽိုၼ်ႉသေတႃႉၼႆၵေႃႈ ၼိုင်ပၼ်ဢိတ်းဢိတ်းၼႆၵေႃႈမီးဢႃႈ။ ၽိုၼ်ႉသေတႃႉၼႆၵေႃႈ ပၢႆႈပႅတ်ႈတၢင်းလင်ဢိတ်းၼိုင်ႈႁႃႉၼႆၵေႃႈမီးဢႃႈ။ ပၢႆႈမႃးတၢင်းၼႃႈဢိတ်းၼိုင်ႈႁႃႉၼႆၵေႃႈမီးဢႃႈ။ ဢၼ်ၼႆႉမၼ်းပဵၼ်လၢႆးပၢႆႈၼႆႉ မၼ်းမီးလၢႆပိူင်ဢႃႈ၊ ဢမ်ႇၸႂ်ႈဝႃႈၽိုၼ်ႉၵူၺ်းၼႃႇ။ ၵမ်းလိုၼ်းသုတ်းမႃးၼႆႉ ပၢႆႈၸိုဝ်ႈၵေႃႈဢမ်ႇလႆႈ ၵႃႈၵႃႈလႆႈၽိုၼ်ႉတႄႉလႄႈ မၼ်းသမ်ႉသႃႇ ပေႃးယူႇယူႇႁိုင်မႃး သမ်ႉပေႃႇမႃးထႅင်ႈၼႆ။ ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတၼၼ်ႉ ပေႃးႁဝ်းၼင်ႈၶၢဝ်းယၢမ်းႁိုင်မႃးၼႆႉ ပေႃးႁဝ်းဢမ်ႇမေႃၵႄႈၼႆႉ မၼ်းတုၵ်ႉၶၼႃႇၼႆႉ။ ပေႃးႁဝ်းတူၺ်းၵႂႃႇ ယိင်ႈလဵၵ်ႉယိင်ႈၸဵပ်း ယိင်ႈတႅင်းယိင်ႈသႅပ်ႇ ၼႆႉ သၺ်ႇၺႃႇတူဝ်ၼႆႉၼႆႉ။ ၵူၺ်းၵႃႈ လၢႆးဢၼ်တႃႇတေဝၢင်းမၼ်းလႆႈၼႆႉ မၼ်းမီးၸိူင်ႉၼိုင်ႈ ဝူၼ်ႉၸိူင်ႉၵေႃႈ မၼ်းဢမ်ႇႁၢႆၼႆၼႆႉ၊ ဝူၼ်ႉၸိူင်ႉၵေႃႈ ဢမ်ႇသိုပ်ႇၵႂႃႇလႆႈ ဢၼ်ဝႃႈၼၼ်ႉ။ ပေႃးမၼ်းယိင်ႈလဵၵ်ႉၼႆႉ မၼ်းယိင်ႈၸဵပ်းဢႃႈ၊ မိူၼ်ၼင်ႇၶဵမ်ဢႃႈ မၼ်းတႅင်းတႅင်းတႅင်းၼႆ ႁတ်းႁတ်းႁုတ်းႁုတ်းယူႇ။ ပေႃးပဵၼ်ၼၼ်ၼႆ မႃးတီႈလူမ်းထူၺ်ႈၸႂ်၊ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ် တီႈႁူးလင်ႁဝ်းၼၼ်ႉ၊ ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းၸွမ်းတၢင်းလင်၊ တတ်းတီႈဢၼ်ၸဵပ်းတီႈမၼ်းပေႃႇၼၼ်ႉၼႃႇ။ ပေႃးမၼ်းလႆႈလႃးလႃးၼႆၵေႃႈ ပွႆႇဝၢင်းၵမ်းၼိုင်ႈ တီႈသၼ်ႇၺႃႇ ဢၼ်ၸဵပ်း တီႈမၼ်းႁဵတ်းၵၢၼ်ယူႇ တီႈလႂ်တီႈၼိုင်ႈၼၼ်ႉ သမ်ႉၶိုၼ်းမႃးတူၺ်း ဢေႃႈ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈၼေႃႈ ဢၼတ်ႉတ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈၼေႃႈ ဢၼတ်ႉတ၊ ဢမ်ႇၶႂ်ႈၶဝ်ႈၵေႃႈ ၶဝ်ႈယူႇၼေႃႈ ဢမ်ႇဝႃႈလႄႈ ဢၼတ်ႉတ၊ မိူၼ်ၼင်ႇလိုမ်းမၼ်းၵမ်းၼိုင်ႈ။ ပေႃးပဵၼ်ၼၼ်ၼႆ မၼ်းတေၽုတ်းၶိုၼ်ႈမႃး ႁႅင်းမၼ်းတေမႃးၽုတ်းၶိုၼ်ႈမႃး တီႈဢၼ်ၸုတ်ႇတီႈမၼ်းၸဵပ်းၼၼ်ႉၼႆၵေႃႈ မၼ်းတေသိုပ်ႇၵႂႃႇလႆႈထႅင်ႈ။ တႄႉၼႆႉ ပေႃးမၼ်းလႆႈလႃးလႃးၼႆ သမ်ႉတေလႆႈႁဵတ်းႁိုဝ်လႃႇ။ ပေႃးမၼ်းၸဵပ်း မၼ်းၵႅၼ်ႇယူႇတိၵ်းတိၵ်း တေလႆႈၵႄႈၸိူင်ႉႁိုဝ်။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ။ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်သႅပ်ႇသႅပ်ႇမႆႈမႆႈၼႆႉၵေႃႈ ပဵၼ်ထၢတ်ႈၾႆးၵူၺ်းလူး ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇ။ ၵေႃႈၼႆႉ ပေႃးၵႄႈဢမ်ႇလႆႈလႃးလႃးၼႆ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ တူၺ်းမၼ်းတေႃႇထိုင်ပေႃးသုတ်းဢႃႈ။ မၼ်းတေၸဵပ်းမွၵ်ႈၵႃႈႁိုဝ် တူၺ်းတိၵ်းတိၵ်း ပူၼ်ႉတိၵ်းတိၵ်း။ မၼ်းၶႂ်ႈဢဝ်လၢႆးတိုဝ်ႉမႃးၵေႃႈ ႁဝ်းလူဝ်ႇဢဝ်လၢႆးတၼ် ဝၢင်းမၼ်းမိူၼ်ၵူၼ်းတီမူၺ်းၼၼ်ႉၼႃႇ။ မၼ်းႁႆႇမႃးမတ်ႉၼိုင်ႈၵေႃႈ ႁဝ်းလူဝ်ႇဝၢင်းမၼ်းမတ်ႉၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး လူႉပဵၼ်ၼင်ႇၵဝ်ႇ။ သၼ်ႇၺႃႇတူဝ်ၼႆႉၼႆႉ ၼႆႉႁွင်ႉဝႃႈ သၼ်ႇၺႃႇၼၶၼ်ႇထႃႇ ဢၼတ်ႉတ။ တီႈတႄႉၼႆႉ သၼ်ႇၺႃႇၼႆႉၵေႃႈ မၼ်းမၼ်ႈၵိုမ်း မၼ်းပဵၼ်တုၵ်ႉၶယူႇယဝ်ႉ။ ၵူၺ်းၵႃႈ ႁဝ်းဢမ်ႇႁၼ်ထိုင်ဢႃႈ၊ ႁဝ်းဢမ်ႇႁၼ်သၽႃႇဝတီႈမၼ်းမၼ်ႈၵိုမ်းဢႃႈ။ တီႈဢၼ်မၼ်းၸဵပ်းယူႇၼႆႉၵေႃႈ မၼ်းၵေႃႈတိုၼ်းပဵၼ်တုၵ်ႉၶ။ ပေႃးတူၺ်းၶဝ်ႈၵႂႃႇလီလီၼႆႉ မၼ်းဢမ်ႇၸႂ်ႈဝႃႈ မီးၸဵပ်းဢၼ်လဵဝ်လူး၊ မၢင်ပွၵ်ႈမီးၸဵပ်း မီးသႅပ်ႇ၊ မၢင်ပွၵ်ႈမီးမႆႈ မီးႁွၼ်ႉၼႃႇ။ လွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉၼႃႇ မၼ်းတိုၼ်းပဵၼ်ဢၼိၸ်ႉၸႁင်းမၼ်းၼႃႇ။ ဢၼ်မၼ်းၸဵပ်းယိူၼ်ႉလႆႈ ၶၢၼ်ဢူၵ်းၶၢၼ်ၸႂ်ၼၼ်ႉ ၼၼ်ႉမၼ်းၵေႃႈပဵၼ်တုၵ်ႉၶၼႃႇ။ ဢၼတ်ႉတၼႆႉၵေႃႈ ဝၢင်းဝႃႈ ဢေႃႈ မၼ်းပဵၼ်ၵဝ်လူးၼႆ။ တီႈဢၼ်မၼ်းတွင်းယူႇ ၽွင်းယၢမ်းလဵဝ်ၼႆႉၵေႃႈ မၼ်းပဵၼ်ဢၼတ်ႉတလူးၼႆ။ ဢၼ်လၢႆးတႃႇတေၵွၵ်းဢွၵ်ႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇၼႆႉ ပေႃးမၼ်းၵႂႃႇႁွတ်ႈၸွတ်ႇထိုင်တီႈ သင်ႇၶႃႇရၼၶၼ်ႇထႃႇၼႆၸိုင် ၼႂ်းသၺ်ႇၺႃႇၼၶၼ်ႇ သင်ႇၶႃႇရၼၶၼ်ႇထႃႇ ပၢႆးဝူၼ်ႉၼႆႉဢၼ်ၼိုင်ႈ၊ သၺ်ႇၺႃႇၼ သင်ႇၶႃႇရၼၶၼ်ႇထႃႇ တီႈဢၼ်မၼ်းသိုပ်ႇပဵၼ်သိုပ်ႇလူႉၼႆႉဢၼ်ၼိုင်ႈ မီးသွင်ဢၼ်။ မၢင်ပွၵ်ႈၼႆႉ ပေႃးႁဝ်းမႃးၼင်ႈၼႆႉ ပေႃးႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ မၢင်ပွၵ်ႈ ႁဝ်းမႃးယူႇတီႈၼႆႈ ႁဝ်းပေႃးၵႂႃႇႁွတ်ႈမိူင်းႁဝ်းၼႃႇ၊ ၵႂႃႇႁွတ်ႈမိူင်းထႆး မိူင်းၵျပၢၼ်ႇ မိူင်းၼွၵ်ႈမိူင်းၼႃး ပုၼ်ႉၼၼ်ႉၼႃႇ၊ ယူႇယူႇၵေႃႈ ပူၼ်ႉၵႂႃႇၸိူင်ႉၼၼ်။ ဢၼ်ၼႆႉ မၼ်းပဵၼ်သၺ်ႇၺႃႇပၢႆးဝူၼ်ႉ သင်ႇၶႃႇရပၢႆးဝူၼ်ႉၵူၺ်းလူး။ ဝူၼ်ႉဢၼ်ၼိုင်ႈ သိုပ်ႇဢၼ်ၼိုင်ႈ၊ ဝူၼ်ႉဢၼ်ၼိုင်ႈ သိုပ်ႇဢၼ်ၼိုင်ႈ ဢၼ်ၵေႃႈ ၼႂ်းၶၢဝ်းတၢင်း 2-3 ၸူဝ်ႈမူင်းၵေႃႈ သမ်ႉယိူၼ်ႉလႆႈၵႂႃႇ ၼႆၵေႃႈၸင်ႇမီး။ ဢၼ်ၼႆႉ မၼ်းယင်းတိုၵ်ႉပဵၼ်သင်ႇၶႃႇရဢေႃႈၼၼ်ႉ။ ၵေႃႈၼႂ်းသင်ႇၶႃႇရ ၼႂ်းပရမတ်ႉတႄႉတႄႉၼၼ်ႉ ပေႃးႁဝ်းၼင်ႈယဝ်ႉၼႆႉ ပေႃးဝႃႈမၼ်းတေထူပ်းၼႂ်းသင်ႇၶႃႇရၼၶၼ်ႇထႃႇတႄႉတႄႉ မၼ်းလူႉဢႃႈ။ ပေႃးမၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉသမ်ႉ ပေႃးႁဝ်းယၵ်ႉယၵ်ႉဢႃႈလႄႈ ပိူၼ်ႈႁွင်ႉဝႃႈ ဝေႇတၼႃႇ မၼ်းလူႉပႅတ်ႈ။ ပေႃးဝေႇတၼႃႇလူႉပႅတ်ႈယဝ်ႉၼႆႉ ပေႃးႁဝ်းၵႂႃႇယၵ်ႉတူၺ်း ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဝူၼ်ႉယဝ်ႉၼႆႉၵေႃႈ မၼ်းၵေႃႈလူႉပႅတ်ႈ လူႉပႅတ်ႈ လူႉပႅတ်ႈ။ ပေႃးမၼ်းၼၵ်းမၼ်းၶႅင်မႃး ပေႃးႁဝ်းၵႂႃႇဝူၼ်ႉၼႆႉၵေႃႈ သမ်ႉလူႉပႅတ်ႈ။ ပေႃးၸဵပ်း ပေႃးသႅပ်ႇ ပေႃးမႆႈမႃးၼႆႉ ပေႃးႁဝ်းၵႂႃႇဝူၼ်ႉၼႆႉၵေႃႈ သမ်ႉလူႉပႅတ်ႈတိၵ်းတိၵ်း။ မၢင်ၽဝ်ႇမၢင်ပွၵ်ႈ ႁဝ်းသမ်ႉၵၢင်ႈဝႃႈ ဢၼ်ၼႆႉမၼ်းပဵၼ်တြႃးၼႆႉ မၼ်းႁၼ်သၽႃႇဝပဵၼ်လူႉယဝ်ႉဢႃႈ၊ မၼ်းလႆႈတြႃးယဝ်ႉဢႃႈ။ ဢၼ်ၼၼ်ႉပႆႇၸႂ်ႈလိူဝ်၊ ပေႃးမၼ်းယင်းတိုၵ်ႉမီးပဵၼ်လူႉယူႇ မၼ်းတိုၵ်ႉပဵၼ်သင်ႇၶႃႇရၼႆႉ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇ မၼ်းသုတ်းတိူဝ်ႉၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ဝေႇတၼႃႇလူႉ ပဵၼ်လူႉၽုတ်းၼႆႉ ပဵၼ်လူႉသုတ်းၼႆႉ ဢၼုလေႃးမၺၢၼ်ႇ ၵိူတ်ႇတတ်းပုတ်းၵိလေႇႁၢၵ်ႈၼႆႉ မၼ်းလူႉယဝ်ႉ မၼ်းတေလႆႈသုတ်းၵွၼ်ႇ။ ပေႃးသုတ်းယဝ်ႉၼႆႉ မၼ်းသမ်ႉတေမႃးၸူးပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ ဢၼုလေႃးမၺၢၼ်ႇ။ ပေႃးဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈမႃးယဝ်ႉၵေႃႈ မၼ်းၵေႃႈ ပေႃးႁတ်းတတ်းယဝ်ႉၼႆၵေႃႈ ပေႃးႁတ်းတၢႆၵေႃႈ ၶဝ်ႈၵမ်းလဵဝ်။ မၼ်းၸင်ႇတေၶၢမ်ႇလႆႈမိူၼ်ၼၼ်။ ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ ပေႃးမႃးႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈၼႆ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ မၼ်းမၼ်ႈၵိုမ်းဢီႈသင်၊ ပွင်ႇဝႃႈ ၶၼ်ႇထႃႇႁႃႈပိူင်ၶွင်ႁဝ်းၼႆႉ မၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉပိူဝ်ႈဝႃႈ မၼ်းမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢမ်ႇၸႂ်ႈၵေႃႈ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ၼႆႉႁဝ်းဝႃႈ ၼႂ်းလၢႆးတႃႇတေၵွၵ်းဢွၵ်ႇ ၼႂ်းၶၼ်ႇထႃႇႁႃႈပိူင် တီႈဢၼ်ႁဝ်းႁဵတ်းယူႇၵူႈဝၼ်းဝၼ်း ၶိုဝ်းႁဝ်းၸုၼ်ႉတူဝ် ဢၼ်ႁဝ်းၸုၼ်ႉတူဝ်ဝႃႈ မၼ်းပဵၼ်ရူႇပၶၼ်ႇထႃႇ၊ ဢၼ်ႁဝ်းၸုၼ်ႉၸႂ်ၼၼ်ႉၼႆႉၵေႃႈ မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ဢၼ်ႁဝ်းၸုၼ်ႉၸဵပ်းၼၼ်ႉၼႆႉၵေႃႈ မၼ်းပဵၼ်ဝေႇတၼႃႇၼၶၼ်ႇထႃႇ။ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မၼ်းၵေႃႈၸႅၵ်ႇၽႄဝႆႉ သၺ်ႇၺႃႇလႄႈ သင်ႇၶႃႇရ မႃးႁုပ်ႈၸူးတီႈၼၼ်ႈ။ ပေႃးဝႃႈၽႄႁႂ်ႈလိုၵ်ႉလိုၵ်ႉၵေႃႈ မၼ်းပႃးသၺ်ႇၺႃႇ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မၼ်းၵေႃႈၸဵပ်းဝႆႉတီႈၵဝ်ႇတီႈလဵဝ်။ ၼၼ်ႉၵေႃႈ မၼ်းသိုပ်ႇပဵၼ်သိုပ်ႇလူႉ ၸိူင်ႉၼႆၵေႃႈ ၼႆၵေႃႈ မၼ်းပႃးမႃးၼႂ်းဝေႇတၼႃႇ။ တီႈဢၼ်မၼ်းပဵၼ်ယူႇ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း။ ပေႃးႁဝ်းၸုၼ်ႉလႆႈသၢမ်တူဝ်ၼႆႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပေႃးႁဝ်းၸုၼ်ႉလႆႈၵေႃႈပဵၼ်ဢၼတ်ႉတ၊ ပေႃးႁဝ်းဢမ်ႇၸုၼ်ႉလႆႈၵေႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ၸိူင်ႉၼႆၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၸႂ်ႁၼ်ၼၼ်ႉမၼ်းပဵၼ်ရုပ်ႈ၊ ၸႂ်ႁူႉၼၼ်ႉမၼ်းပဵၼ်ဝိၺ်ႇၺၢၼ်ႇ၊ ၸႂ်ႁပ်ႉၼၼ်ႉပဵၼ်ဝေႇတၼႃႇ၊ ၸႂ်တီႈမၼ်းတွင်းၸဵပ်းၼၼ်ႉပဵၼ်သၺ်ႇၺႃႇ၊ ၸႂ်တီႈမၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ၊ မၼ်းၶႂ်ႈမႃးလွၵ်းလၢႆးလၢႆးလႂ်ၵေႃႈယဝ်ႉဢႃႈ။ ပေႃးမၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ ႁဝ်းလူဝ်ႇသိုပ်ႇႁဵတ်းၵၢၼ်တိၵ်းတိၵ်းၵူၺ်း တေႃႇထိုင်မၼ်းပေႃးၵိုတ်းပႅတ်ႈ လွင်ႈတၢင်းသိုပ်ႇပဵၼ်သိုပ်ႇလူႉၼၼ်ႉ မၼ်းၸင်ႇတေၶဝ်ႈၵႂႃႇတီႈပဵၼ်ၼိၸ်ႉၸ ၶဝ်ႈၵႂႃႇတီႈပဵၼ်သၼ်ႇတိသုၶ ၶဝ်ႈၵႂႃႇပဵၼ်ဢမတထၢတ်ႈ။ မၼ်းမီးဢၼိၸ်ႉၸၵေႃႈ ၼိၸ်ႉၸၼႆႉမီး၊ မၼ်းမီးတုၵ်ႉၶၼႆႉၵေႃႈ သုၶၼႆႉမီး၊ မၼ်းမီးဢၼတ်ႉတၼႆႉၵေႃႈ ဢမတ ဝႃႈၼႆ မၼ်းမီး။ ၵွပ်ႈပိူဝ်ႈၼၼ် ႁဝ်းႁဵတ်းၵၢၼ် ၽွင်းယၢမ်းလဵဝ်ၼၼ်ႉ ပေႃးႁဝ်းၶႂ်ႈပူၼ်ႉဢၼိၸ်ႉၸၼႆႉၵေႃႈ ႁဝ်းလူဝ်ႇႁဵတ်းႁႂ်ႈႁၼ်ၼိၸ်ႉၸ၊ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆႉၵေႃႈ တေလႆႈႁဵတ်းႁႂ်ႈႁၼ်သၼ်ႇတိသုၶၼႆႉ။ ပေႃးႁဝ်းၶႂ်ႈပူၼ်ႉသၽႃႇဝဢၼတ်ႉတၼႆႉၵေႃႈ ႁဝ်းတေလႆႈႁဵတ်းႁႂ်ႈထိုင်ဢမတၼႆႉ။ ၸင်ႇဝႃႈ ပေႃးမၼ်းၶဝ်ႈၵႂႃႇတီႈ ၼႂ်းၼိၸ်ႉၸ သၼ်ႇတိသုၶ ဢမတၼၼ်ႉၼႆႉၵေႃႈ မၼ်းဝႃႈဝႆႉယူႇၼႃႇ၊ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ၊ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼိၸ်ႉၸင်ႇ။ တူဝ်ႁဝ်းလႄႈၸႂ်ႁဝ်းၼႆႉ မၼ်းဢမ်ႇမၼ်ႈၵိုမ်း၊ ၽယထေႇၼ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်ႈၵိုမ်းၼႆႉ မီးပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈႁဝ်းမီးတူဝ်မီးၸႂ်လႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၽယထေႇၼ မၼ်းပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈဢၼ်သုၶၼႆႉ မီးပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ၵွပ်ႈပိူဝ်ႈတူဝ်လႄႈၸႂ်ႁဝ်းၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇ မိူၼ်ၼင်ႇတုမ်ႇၵူၺ်ႈ ပေႃးၵႄႈဢွၵ်ႇ ၵႄႈဢွၵ်ႇၼႆႉ မၼ်းဢမ်ႇမီးလွၼ်ႉဢႃႈ၊ ဢမ်ႇမီးၵႅၼ်ႇသင်ဢႃႈ။ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်မွၵ်ႇမႆႉဢမ်ႇမီးတႃ၊ မိူၼ်ၼင်ႇတုမ်ႇၵူၺ်ႈဢမ်ႇမီးလွၼ်ႉ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီးပဵၼ်ဢၼ် ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႃႇ။ ၸွပ်ႈပိူဝ်ႈၼၼ်ၼႃႇ ပေႃးႁဝ်းႁဵတ်းၵျၢင်ႉတိုဝ်းၵမ်ၵႂႃႇတိၵ်းတိၵ်း ပိူင်လူင်မၼ်းတႄႉၼႆၵေႃႈ ဢၼ်ႁဝ်းႁဵတ်းယူႇၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်းၼၼ်ႉ ႁႂ်ႈႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ႁႂ်ႈႁဝ်းႁတ်းၸုၼ်ႉၸဵပ်း။ ဢၼ်မၼ်းငၢႆႈလိူဝ်ပိူၼ်ႈၵေႃႈ ပေႃးႁဝ်းၼင်ႈၵႂႃႇ ဢၼ်လမ်ႇလွင်ႈမၼ်းတႄႉၼႆၵေႃႈ ႁဝ်းၼင်ႈလပ်းတႃယဝ်ႉၵေႃႈ ႁႂ်ႈႁၼ်သင်ဢႃႈ။ တီႈတႄႉၵေႃႈ မၼ်းလူဝ်ႇႁႂ်ႈႁၼ်ၸဵပ်းဝႆႉၼင်ႇၵဝ်ႇ ယႃႇပေပၢႆႈၸဵပ်း။ ပေႃးႁၼ်ၸဵပ်း မၼ်းၸင်ႇတေႁၼ်ၵဝ်လူး။ ပေႃးမၼ်းဢမ်ႇႁၼ်ၸဵပ်း မၼ်းတိုၵ်ႉႁၼ်ပိူၼ်ႈယူႇၼႃႇ။ မၢင်ပွၵ်ႈ ၸဵပ်းၵေႃႈႁၼ် ပိူၼ်ႈၵေႃႈယင်းတိုၵ်ႉႁၼ်ယူႇၼႃႇ။ တေဝႃႈႁိုဝ်ထႅင်ႈ ၼင်ႈယူႇႁိုင်ႁိုင် ယႃႇပေၼိုင်ပေတူင်ႉ ၸဵဝ်းထိုင်ဢၼတ်ႉတ။ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ပေႃးၸဵပ်းၵိူတ်ႇမႃး တုၵ်ႉၶၵိူတ်ႇမႃး ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ၵိူတ်ႇၶိုၼ်ႈမႃးၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ်။ ပေႃးမၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်သင်လႃႇ။ ပိူၼ်ႈႁွင်ႉဝႃႈပဵၼ်ရုပ်ႈထၢတ်ႈ။ ရုပ်ႈထၢတ်ႈၼၼ်ႉသမ်ႉပဵၼ်ႁိုဝ် မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း ၼႆႉပဵၼ်သၽႃႇဝရုပ်ႈထၢတ်ႈ။ မၼ်းဢမ်ႇၸႂ်ႈၸႂ်ၵေႃႈ မၼ်းပဵၼ်သင်လႃႇ ပဵၼ်သၽႃႇဝၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ် ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်ထၢတ်ႈလူမ်း ဢမ်ႇဝႃႈလႆႈ ဢၼတ်ႉတ ဢဝ်ဢၼ်လႂ်ႁဵတ်းၵေႃႈလႆႈ။ ၼၵ်းမဝ်ဢွၼ်ႇၶႅင် ပဵၼ်ထၢတ်ႈလိၼ် ဢမ်ႇဝႃႈလႆႈ ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ပဵၼ်ထၢတ်ႈၾႆး ဢမ်ႇဝႃႈလႆႈ ဢၼတ်ႉတ။ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ဢေႃႈ ၼႆႉပဵၼ်ထၢတ်ႈၼမ်ႉ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ၵဝ်ဢၼ်ဝႃႈၼႆႉ မၼ်းဢမ်ႇမီး။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၵေႃႈဢမ်ႇမီး။ ၸဵပ်းၼၼ်ႉၵေႃႈ မၼ်းဢမ်ႇမီး။ ပေႃးဢမ်ႇမီးၸဵပ်း မၼ်းပဵၼ်သင် ပဵၼ်ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ရုပ်ႈထၢတ်ႈ ၼၢမ်ႇထၢတ်ႈလႄႈ မၼ်းၸင်ႇလႆႈၵိူတ်ႇတုၵ်ႉၶဝေႇတၼႃႇ ႁွင်ႉဝႃႈဝေႇတၼႃႇထၢတ်ႈ။ ဢၼ်မေႃၸုၼ်ႉၽႃႈဝၢင်းတူဝ် ဝၢင်းၸႂ် ဝၢင်းၸဵပ်းၼၼ်ႉၼေႃႈ ပဵၼ်သင် ပဵၼ်ထမ်ႇမထၢတ်ႈ။ ဢဝ်ထၢတ်ႈတြႃးလႄႈ ၵွၵ်းဢွၵ်ႇ။ ၸွင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ႁဝ်းလူဝ်ႇလႆႈမီးထၢတ်ႈတြႃးၼၼ်ႉၼႃႇ၊ တေလႆႈမီးပိုၼ်ႉၶၢမ်ႇထၢတ်ႈတြႃး။ ထၢတ်ႈတြႃးၼၼ်ႉသမ်ႉပဵၼ်သင်လႃႇ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉႁွင်ႉဝႃႈထၢတ်ႈတြႃး။ မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်လႂ်ၼႆႉၵေႃႈ ႁဝ်းၵေႃႈဢဝ်ဢွၵ်ႇ ဢဝ်ဢွၵ်ႇ မႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်ႁႂ်ႈလႆႈ၊ မႃးတီႈၶႃၵေႃႈ ႁႂ်ႈၸုၼ်ႉၶႃႁႂ်ႈလႆႈ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ်။ ဢတ်ႉတသမ်ႉဝႃႈ ပဵၼ်ၸႂ်ၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၸႂ်ၵဝ်။ ဢတ်ႉတသမ်ႉဝႃႈ ပဵၼ်ၸဵပ်းၵဝ်၊ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၸဵပ်းၵဝ်။ ဢၼ်ႁဝ်းမေႃဝူၼ်ႉဝၢင်းဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼၼ်ႉႁွင်ႉဝႃႈ ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ဢၼတ်ႉတ၊ သမုတယသဵတ်ႈၸႃႇ ပဵၼ်ဢတ်ႉတ။ မၼ်းၵေႃႈမီးၶႃႈၼႆႉၵေႃႈ ၼင်ႇၵဝ်ႇ။ ပေႃးႁဝ်းၼင်ႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈမႃးၼႆၵေႃႈ ပေႃးလႆႈႁဵတ်းမၼ်းတႄႉတႄႉ ပေႃးလႆႈသုၵ်ႉယုင်ႈ ပေႃးမီးဢႃႇယုင်ႇ ပေႃးလႆႈၸၢမ်ႇၽၢၼ်ႇသင် ပေႃးလႆႈဝူၼ်ႉယၢင်ႇၼမ်ၼႆၵေႃႈ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ၊ ဢၼ်ႁၼ်ၼၼ်ႉပဵၼ်ရုပ်ႈ၊ ဢၼ်ႁူႉတုၵ်ႉၶၼၼ်ႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢဝ်တုၵ်ႉၶၼၼ်ႉ ပဵၼ်ဝေႇတၼႃႇ၊ ဢၼ်ဝၢင်းတုၵ်ႉၶၼၼ်ႉ ပဵၼ်ထမ်ႇမ။ မၼ်းၵေႃႈပဵၼ်သဵတ်ႈၸႃႇတြႃးသီႇပိူင်ၼင်ႇၵဝ်ႇ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ သင်ဝႃႈႁဝ်းၵႆႉဝႃႈသေႇသေႇၼၼ်ႉၼႃႇ မၼ်းလူဝ်ႇႁၼ်သင်ဢႃႈ၊ မၼ်းလူဝ်ႇႁၼ်ၸဵပ်းၼၼ်ႉၼႃႇ၊ ၸဵပ်းၼၼ်ႉၼႃႇ ပဵၼ်တြႃး။ မၼ်းလူဝ်ႇႁူႉသင်ဢႃႈ၊ လူဝ်ႇႁူႉၸဵပ်းၼၼ်ႉၼႃႇ၊ ၸဵပ်းၼၼ်ႉၼႃႇ ပဵၼ်တြႃး။ မၼ်းလူဝ်ႇဢဝ်ႁပ်ႉသင်ဢႃႈ၊ လူဝ်ႇႁပ်ႉၸဵပ်းၼမ်ၼမ်ၼၼ်ႉၼႃႇ၊ ၸဵပ်းၼၼ်ႉၼႃႇ ပဵၼ်တြႃး။ မၼ်းလူဝ်ႇဝၢင်းၸဵပ်းလႆႈၼၼ်ႉၼႃႇ။ ဢွၵ်ႇမႃး ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁူႉၸဵပ်း ၵေႃႉလႂ်ႁူႉတုၵ်ႉၶ ၵေႃႉၼၼ်ႉႁူႉလွင်ႈတြႃး၊ ၵေႃႉလႂ်ႁပ်ႉၸဵပ်း ၵေႃႉၼၼ်ႉ ၵေႃႉလႂ်ႁပ်ႉတုၵ်ႉၶ ၵေႃႉၼၼ်ႉႁပ်ႉဢဝ်တြႃး။ ၵေႃႉလႂ်ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶလႆႈၼၼ်ႉၼႆႉၵေႃႈ မၼ်းတေလႆႈတြႃး၊ မၼ်းတေထိုင်ၵႂႃႇ တီႈတြႃး ယဝ်ႉၵေႃႈ တေထူပ်းၺႃးၽြႃး။ ပေႃးမၼ်းႁၼ်ယူႇ ႁူႉယူႇ ယွမ်းႁပ်ႉယဝ်ႉၼႆၵေႃႈ တတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း တူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ မၼ်းၸင်ႇတေယုမ်ႇယမ် ပုတ်ႉထၶမ်းၽြႃးပဵၼ်ၸဝ်ႈ၊ ၸင်ႇတေယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ။ မၼ်းၸင်ႇတေယုမ်ႇယမ် လုၵ်ႈႁၵ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈ၊ မၼ်းၸင်ႇတေဝႆႉၵႃႈၶၼ်ၼိူဝ် သြႃႇသုမႃးၼႆႉၼႃႇ။ ပေႃးဝႃႈႁႃႁၼ်လႆႈပဵၼ်ယဝ်ႉၼႆၵေႃႈ ၼႆၵေႃႈ ႁဝ်းပဵၼ်ၼႃႈတီႈပုၼ်ႈၽွၼ်းႁဝ်း လူဝ်ႇဢဝ်ဢၵျွင်းသုၶ ၵွၵ်းဢွၵ်ႇဢၵျွင်းတုၵ်ႉၶ၊ ၽွၼ်းဢၵျူဝ်းသုၶ မႃးတႄႉ ဢမ်ႇလူဝ်ႇမုင်ႈမွင်းဢႃႈ။ ႁဵတ်းၵၢၼ်မၼ်းတိၵ်းတိၵ်းၵေႃႈ မၼ်းတေႁွတ်ႈလူးၼင်ႇၵဝ်ႇ။ လူဝ်ႇႁဵတ်းၵၢၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ တေႃႇတိုၵ်းသႂ်ႇဢၵျွင်းတုၵ်ႉၶတိၵ်းတိၵ်းၵူၺ်း၊ ဢဝ်ဢၼတ်ႉတ ၵွၵ်းဢွၵ်ႇဢတ်ႉတတိၵ်းတိၵ်း။ ပေႃးဢတ်ႉတတူၵ်းၵေႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ဝႃႈၼၼ်။ ႁဝ်းဢမ်ႇလူဝ်ႇၵႂႃႇႁူႉလွင်ႈမၼ်းၼႃႇ၊ ႁဝ်းႁဵတ်းၵၢၼ်မၼ်းတိၵ်းတိၵ်းၵေႃႈ ႁဝ်းတေလႆႈထူပ်းလႆႈၺႃးၼင်ႇၵဝ်ႇ။ တီႈတႄႉမၼ်းၵေႃႈမီး ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶ မီးသီႇတူဝ်ၵူၺ်းၼင်ႇၵဝ်ႇ။ သဵတ်ႈၸႃႇတြႃးသီႇပိူင်ၼၼ်ႉ ဢၼ်ႁဝ်းမႃးၼင်ႈႁၼ်ၸဵပ်းၵေႃႈ ပဵၼ်တုၵ်ႉၶသဵတ်ႈၸႃႇ၊ ႁူႉဢၵျွင်းၸဵပ်းၼၼ်ႉၵေႃႈ ပဵၼ်သမုတယသဵတ်ႈၸႃႇ၊ ဢဝ်ဢၵျွင်းၸဵပ်းဢွၵ်ႇလႆႈယဝ်ႉၼၼ်ႉၵေႃႈ ပဵၼ်မၵ်ႉၵသဵတ်ႈၸႃႇ။ ပေႃးမၼ်းတူၵ်းပုတ်းၶၢတ်ႇတႄႉၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ၊ မၼ်းၵေႃႈၶဝ်ႈၵႂႃႇႁႃႁၼ်လႆႈပဵၼ်ယဝ်ႉၼႃႇ။ တႄႉၵေႃႈ ပိူဝ်ႈၼၼ်ၼႆလႄႈ ႁဝ်းဝႃႈ ၵူႈၵေႃႉၵေႃႉၼႆႉၵေႃႈ ၶမ်ႈၶိုၼ်းဝၼ်းထူၼ်ႈသွင်ၼႆႉၼႆႉၵေႃႈ ႁဝ်းယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇၼႆႉၵေႃႈ လႆႈမီးၵႂၢမ်းတင်ႈၸႂ် ႁင်းၽႂ်ႁင်းမၼ်း၊ ယႃႇပေယွၼ်ႇယၢၼ်း လွင်ႈတၢင်းၶတ်းၸႂ်၊ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ယႃႇပေၵူဝ်ၸဵပ်းၵိူဝ်ႇၵေႃႈ ႁႂ်ႈႁဝ်းႁူမ်ၸူမ်းႁပ်ႉတွၼ်ႈ တူၺ်းၵႂႃႇတိၵ်းတိၵ်း။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၸၢင်ႈဢဝ်ယၢင်ႈႁဵတ်းၵၢၼ်တြႃးၼင်ႇၵဝ်ႇ။ ယႃႇပေၵၢၼ်ႉတိူဝ်ႉ မၼ်းပႆႇထိုင်ၶၢဝ်းယၢမ်းတိူဝ်ႉၵေႃႈ လူဝ်ႇမွင်းၼႃႇလီႇယဝ်ႉဢႃႈ။ ၼႃႇလီႇၵေႃႈ မၼ်းမီးတီႈၵူၼ်းဢွၼ်ႇၼေႃႈလူး။ ႁဝ်းဢမ်ႇလူဝ်ႇၵႂႃႇမုင်ႈမွင်းၼႃႇလီႇယဝ်ႉဢႃႈ။ ယႃႇပေၶၢၼ်ႉ ဝူၼ်ႉၼမ်ၵိူဝ်ႇလီၵၼ်ၼၼ်ႉ ႁၼ်ၼမ်ၵိူဝ်ႇလီၵၼ်ၼၼ်ႉ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် မၼ်းမႃးသိုဝ်ႈၵေႃႈ ဝူၼ်ႉၵႂႃႇ ဝၢင်းၵႂႃႇ ဝူၼ်ႉၵႂႃႇ ဝၢင်းၵႂႃႇ ဢဝ်ဢွၵ်ႇ ဢဝ်ဢွၵ်ႇ တိၵ်းတိၵ်းၵေႃႈ ယႃႇပေဢဝ်ၶဝ်ႈၼၼ်ႉၼႃႇ။ ယႃႇပေလိုမ်း ဢၼ်ႁဝ်းႁဵတ်းၵၢၼ်ၽွင်းယၢမ်းယူႇၼႆႉ ႁဝ်းႁဵတ်းၵၢၼ်ပုၼ်ႈတႃႇႁဝ်း ဢမ်ႇၸႂ်ႈႁဵတ်းပုၼ်ႈတႃႇပိူၼ်ႈ။ ႁဝ်းႁဵတ်းၼႆႉ ပိူၼ်ႈတေႁိမ်ႁဝ်းၵေႃႈ ဢမ်ႇၸၢင်ႈႁိမ်၊ ပိူၼ်ႈဢမ်ႇၸၢင်ႈမႃးလၵ်ႉမႃးၸူၼ်လႆႈ။ ယႃႇပေဢၢႆဢႃႈ ႁဵတ်းၵၢၼ်တြႃးၼၼ်ႉ ၶတ်းၸႂ်ႁဵတ်းၵႂႃႇတိၵ်းတိၵ်း။ ႁဝ်းၼင်ႈလႆႈႁိုင် ၼင်ႈႁၼ်ၸဵပ်းၵိူဝ်ႇၵေႃႈ ၶႅၼ်းလီၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။